ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ 2 ၸူဝ်ႈမူင်းတဵမ်။ ၵွၼ်ႇတေၼင်ႈပတိပတ်ႉၵူႈၵမ်းၼႆ ၶႃႈႁဝ်းၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ ဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃးတြႃးသင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃႁၼ် တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼႆႉၵေႃႈ ႁဝ်းတေလႆႈမႃး ထွမ်ႇထမ်ႇမတြႃး လၢႆးဝႆႉဝၢင်းၸႂ် လၢႆးၶဝ်ႈထိုင်ဢၼတ်ႉတ။ လႄႈၵေႃႈ ပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေပွင်ႇၸႅင်ႈလႅင်းၸႂ်ၵႂႃႇၼၼ်ႉၼႆၵေႃႈ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ မိုဝ်းသၢႆႉထပ်းတၢင်ႇမိုဝ်းၶႂႃ မိုဝ်းၶႂႃထပ်းတၢင်ႇမိုဝ်းသၢႆႉၵေႃႈလႆႈ၊ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်ၼႆ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်လႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ် ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇ လႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်း၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ။ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ႁွင်ႉဝႃႈ သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ။ ဢၼ်ၼႆႉ မၼ်းပဵၼ်ၶိူင်ႈၵၢၼ်ဝိပသ်သၼႃႇ။ ဢၵုသူဝ်ႇ တင်းမူတ်းတင်းပိုတ်းတင်းသဵင်ႈ ဢၼ်မီးဢတ်ႉတဢွၼ်ႁူဝ်ၼၼ်ႉ ၼင်ႇႁိုဝ်လႄႈ ပေႃးတေၵွၵ်းဢွၵ်ႇ ပေႃးတေၽႃႈဝၢင်းလႆႈ ဢတ်ႉတ လေႃးၽ မႃႇၼၼၼ်ႉၼႆၵေႃႈ ဢၼ်ၼႆႉ မၼ်းပဵၼ်ပိူင် မၼ်းပဵၼ်ၶေႃႈဢၼ်လမ်ႇလွင်ႈတီႈသုတ်းၼႃႇ တီႈဢၼ်ႁဝ်းတေလႆႈႁႃလွၵ်းလၢႆး ၵူႈၸိူဝ်ႉၵူႈလွင်ႈ ၼင်ႇႁိုဝ်လႄႈ ႁဝ်းပေႃးတေပွႆႇၽႃႈဝၢင်းလႆႈၼၼ်ႉ။ ယွၼ်ႉပိူဝ်ႈၼၼ် ပေႃးႁဝ်းပွႆႇၽႃႈဝၢင်းလႆႈမႃးၼႃႇ ၼမ်ပဵၼ်ၼမ် လွင်ႈဢတ်ႉတ လေႃးၽ မႃႇၼ လွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅင်း ဢတ်ႉတၼွၵ်ႈလႄႈသင် ဢတ်ႉတၼႂ်းလႄႈသင်ၼႆႉ ဢတ်ႉတၼွၵ်ႈၼၼ်ႉ မိူဝ်ႈဢၼ်ႁဝ်းဢမ်ႇပႆႇႁၼ်ၸဵပ်းၼႆႉ ၸႂ်မၼ်းပိဝ် ၸႂ်မၼ်းၽူင်ႉ။ မိူဝ်ႈဢၼ်ၸႂ်မၼ်းၽူင်ႉမၼ်းပိဝ်ၼၼ်ႉ မၼ်းတိုၵ်ႉၵႂႃႇႁၼ်ဢတ်ႉတတၢင်းၼွၵ်ႈ ႁၼ်ပိူၼ်ႈ ႁၼ်ၶဝ် ႁၼ်ႁဝ်းယူႇ ၵဝ်ဢမ်ႇပႆႇႁၼ်လိူဝ်။ ၵွပ်ႈပိူဝ်ႈၼၼ်ၼႃႇ ဢတ်ႉတတၢင်းၼွၵ်ႈၼၼ်ႉ ယူႇလၢႆလႄႈ ဢၼ်ႁဝ်းၼင်ႈၼၼ်ႉ ၵွပ်ႈပိူဝ်ႈ ၶႂ်ႈမၼ်းၸဵပ်းဝႆးဝႆး ၶႂ်ႈတုၵ်ႉၶဝႆးဝႆးၼႆႉ ႁဝ်းႁဵတ်းသင်ၵေႃႈယဝ်ႉယႃႇ ႁႂ်ႈမၼ်းယၢပ်ႇ ႁဵတ်းဢၼ်လႂ်ၼႆႉ မၼ်းတေငၢႆႈ မၼ်းဢမ်ႇမီး မၼ်းၵေႃႈတေလႆႈယၢပ်ႇဢိတ်းၼိုင်ႈၼၼ်ႉၼႃႇ။ မိူၼ်ႁဝ်းၶုတ်းၼမ်ႉဝေႃႇ ႁဵတ်းႁႆႈႁဵတ်းသူၼ် ဢမ်ႇၸႂ်ႈဝႃႈၶုတ်းယဝ်ႉ မၼ်းတေလႆႈၵိၼ်ၼမ်ႉၵမ်းလဵဝ်။ ၶုတ်းသူၼ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ ဢမ်ႇၸႂ်ႈဝႃႈၶုတ်းယဝ်ႉၵေႃႈ ၽၵ်းမၼ်းတေဢွၵ်ႇမႃးလႄႈ ဝိတ်းၵိၼ်လႆႈၵမ်းလဵဝ် ဢမ်ႇၸႂ်ႈ။ မိူၼ်ၼင်ႇႁဵတ်းၼႃးၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းထႆၼႃးၼႆႉ တေလႆႈၵိၼ်ၶဝ်ႈၵမ်းလဵဝ်ၵေႃႈ မၼ်းဢမ်ႇပဵၼ်လႆႈလူး။ မၼ်းၵေႃႈတေလႆႈၸႂ်ႉၶိင်ႇ ၸႂ်ႉၶၢဝ်း ၸႂ်ႉယၢမ်း လုမ်းလႃးပၼ်မၼ်း ၶုတ်းပၼ်မၼ်း ဢဝ်ၼမ်ႉႁူတ်းပၼ်မၼ်း ၵႆႉၵႆႉႁူတ်း သမ်ႉလူဝ်ႇလႆႈတူၺ်းၶိင်ႇတူၺ်းၶၢဝ်းၼင်ႇၵဝ်ႇ။ မၼ်းဢမ်ႇၸႂ်ႈၶိင်ႇပိူၼ်ႈပုၵ်ႇၵေႃႈ ပုၵ်ႇၵေႃႈ မၼ်းဢမ်ႇသၢင်ႇထုၵ်ႇၼၼ်ႉၼင်ႇၵဝ်ႇ။ လူဝ်ႇလႆႈတူၺ်းၶိင်ႇတူၺ်းၶၢဝ်းတူၺ်းယၢမ်းမၼ်းၼႆလႄႈ ပုၵ်ႇသွမ်ႈၵႂႃႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ၵၢၼ်တြႃးၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းဢမ်ႇၽၢၼ်ႇတုၵ်ႉၶ ႁဝ်းဢမ်ႇၽၢၼ်ႇၸဵပ်း ဢမ်ႇၽၢၼ်ႇယၢပ်ႇ ဢမ်ႇၽၢၼ်ႇလွင်ႈတၢင်းဢၼ်ႁဝ်း ႁဵတ်းမႃးပေႃးႁိူဝ်ႉ ႁဵတ်းမႃးပေႃးၵူၼ်ႉပေႃးၶိုၼ်ႈ ႁဵတ်းမႃးပေႃးပဵၼ်ဢၼ်ယၢပ်ႇဢၼ်ယဵၼ်းၼၼ်ႉၼႆႉ ပေႃးမၼ်းလႆႈမႃးၼႆႉ မၼ်းၸင်ႇတေၵိုင်ႇတၢၼ်ႇဢၼ်တူဝ်ၸဝ်ႈၵဝ်ႇလႆႈႁဵတ်းတႄႉ။ ပေႃးမၼ်းလႆႈငၢႆႈငၢႆႈယဝ်ႉၵေႃႈ မၼ်းဝႆႉၵႃႈဝႆႉၶၼ်ၼၼ်ႉၼႃႇၼေႃႈ။ ဢၼ်လႂ်မၼ်းလႆႈငၢႆႈၵေႃႈ ၸွင်ႇဝႃႈဢၼ်လႂ်ၵေႃႈ မၼ်းငၢႆႈၼင်ႇၵဝ်ႇ ႁဝ်းၵေႃႈတေလႆႈႁဵတ်း။ ၵူၺ်းၵႃႈ ဢမ်ႇငၢႆႈယူႇသေတႃႉၼႆၵေႃႈ ဢၼ်မၼ်းတေလိူဝ်ၵူၼ်းႁဝ်း မၼ်းဢမ်ႇမီး။ ၵူၼ်းႁဝ်းဢၼ်ဝႃႈဢမ်ႇႁဵတ်းလႆႈၼႆႉ မၼ်းဢမ်ႇမီးဢႃႈ။ ႁိူဝ်းမိၼ်ပိူၼ်ႈၵေႃႈႁဵတ်းလႆႈ၊ ၵႃးၵေႃႈပိူၼ်ႈႁဵတ်းလႆႈ၊ သဵင်ႇၵႄႇၵေႃႈပိူၼ်ႈႁဵတ်းလႆႈ။ ဢၼ်မဵဝ်းႁဝ်းဢမ်ႇယၢမ်ႈႁၼ် ယၢမ်ႈႁူႉၵေႃႈ ပိူၼ်ႈယင်းႁဵတ်းလႆႈၵေႃႈ ပဵၼ်ၵူၼ်းၵူၺ်းၼင်ႇၵဝ်ႇ။ ယင်းဢမ်ႇလီဢၢမ်းတၢၼ်ႇဢၼ်ၽြႃးပဵၼ်ၸဝ်ႈႁဝ်း လႆႈဢဝ်မႃးသင်ႇမႃးသွၼ်ပၼ်ႁဝ်းလႄႈ ႁႂ်ႈႁဝ်းပေႃးပူၼ်ႉလွင်ႈတၢင်းတုၵ်ႉၶလႆႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ မၼ်းတႄႉယူႇသေတႃႉၼႆၵေႃႈ ႁဝ်းသမ်ႉထွမ်ႇယၢပ်ႇ ႁဝ်းသမ်ႉႁဵတ်းယၢပ်ႇၼင်ႇၵဝ်ႇ။ ၸွင်ႇဝႃႈ ပေႃးၶဝ်ႈၸႂ်ၼႆၵေႃႈ ပဵၼ်ဢၼ်ငၢႆႈၼင်ႇၵဝ်ႇ။ ၸွင်ႇဝႃႈ မၢၵ်ႇတႃဢၼ်ဝႃႈၼၼ်ႉ မၼ်းမီးယူႇသီႇမဵဝ်းဢႃႈ ဢၼ်ဢမ်ႇဢိမ်ႇတိူၵ်ႈၼၼ်ႉ။ မၢၵ်ႇတႃလေႃးၵသၢမ်ပိူင်ဝႃႈ၊ မၢၵ်ႇတႃလေႃးၵုတ်ႉတရႃႇၼႆႉ ၼိုင်ႈပိူင်ဝႃႈ။ ၼိုင်ႈ မၢၵ်ႇတႃထူၼ်ႈၼိုင်ႈၼၼ်ႉ ပေႃးလႆႈတူၺ်းၸူႉႁၵ်ႉၼႆႉ ဢမ်ႇဢိမ်ႇမီးပွၵ်ႈဝႃႈ။ ဢၼ်ႁဝ်းႁၵ်ႉ ဢၼ်ႁဝ်းတိုၵ်ႉႁၵ်ႉပိူၼ်ႈၼၼ်ႉၼႃႇၼေႃႈ။ မိူဝ်ႈတိုၵ်ႉၼုမ်ႇတိုၵ်ႉၵမ်ၼၼ်ႉၼႃႇ မိူဝ်ႈလဵဝ်တႄႉၵေႃႈ ပဵၼ်မဵဝ်းၼိုင်ႈ။ ပေႃးလႆႈႁၼ်ၸူႉၼႆႉ တူၺ်းမိူဝ်ႈလႂ်ၵေႃႈ ဢမ်ႇဢိမ်ႇဝႃႈ။ သွင်မႃးၼႆႉ ဢၼ်ဢိမ်ႇတိူၵ်ႈၼၼ်ႉ မၢၵ်ႇတႃပေႃးလႆႈႁၼ်ၸူႉ ဢမ်ႇဢိမ်ႇတိူၵ်ႈဝႃႈ။ သွင်မႃးၼႆႉ ၼမ်ႉပၢင်ႇလၢႆႇၼႆႉ ၽူၼ်တူၵ်းၵေႃႈ ဢဝ်တင်းဝၼ်းတင်းၶိုၼ်း ဢၢၼ်ႇႁူဝ်လိူၼ်ႁူဝ်ပီမႃးၵေႃႈ ၼမ်ႉပၢင်ႇလၢႆႇၼႆႉ ဢမ်ႇလူၼ်ႉၽင်ႇဝႃႈ။ ၽူၼ်တူၵ်းမႃးတၢၼ်ႇၼၼ်ႉၵေႃႈ ဢၼ်ၼႆႉ ပၢင်ႇလၢႆႇၵေႃႈ ဢမ်ႇဢိမ်ႇဝႃႈ။ ၶုၼ်မိူင်းဢၼ်ဝႃႈၼၼ်ႉ ဢိမ်ႇယဝ်ႉႁႃႉၼႆ ဢႃႇၼႃႇဢမ်ႇၼၢတ်ႈ ဢိမ်ႇယဝ်ႉႁႃႉ ဢုၵ်ႉၸႃႇၶူဝ်းၶွင်ငိုၼ်းၶမ်း ဢိမ်ႇယဝ်ႉႁႃႉ ဝၢၼ်ႈမိူင်းၼႆႉ ဢမ်ႇဢိမ်ႇဝႃႈ ႁႂ်ႈၶႂၢၵ်ႈဢဝ်တိၵ်းတိၵ်းဝႃႈ။ တႄႇဝႃႈ ၶုၼ်မိူင်းဢၼ်ဝႃႈၼၼ်ႉ ၼိုင်ႈ ပေႃးမီးဢႃႇၼႃႇၵေႃႈ ၶႂ်ႈမီးငိုၼ်းၶမ်းဢႃႈ၊ ပေႃးမီးငိုၼ်းၶမ်းၵေႃႈ ၶႂ်ႈမီးပိင်ႇၺႃႇ ၼင်ႇႁိုဝ် ၸိူဝ်ႉၶိူဝ်းၸဝ်ႈၵဝ်ႇ ၼင်ႇႁိုဝ်လႄႈ လုၵ်ႈလၢၼ်ၸဝ်ႈၵဝ်ႇၼၼ်ႉ တေလႆႈမီးပၢႆးႁူႉပၢႆးမေႃၼႆၵေႃႈ သူင်ႇၵႂႃႇႁဵၼ်း ၵူႈၽၢႆႇၵူႈပၢႆးၵူႈတၢင်းဢႃႈ။ ၵွပ်ႈပိူဝ်ႈလူဝ်ႇမီးၼမ်ႉၵတ်ႉ လူဝ်ႇၶိုတ်းပိူၼ်ႈၼၼ်ႉၼႃႇ။ ၵမ်းၼႆႉ သီႇမႃးၼႆႉ မၼ်ႈၸႂ်ၼႂ်းတပ်ႉသိုၵ်းၸဝ်ႈၵဝ်ႇဢႃႈ။ လႄႈ တပ်ႉသိုၵ်းၸဝ်ႈၵဝ်ႇ တီႈၵတ်ႉၶႅၼ်ႇၼႆႉၵေႃႈ မၼ်းၵေႃႈၽိုၵ်းဝႆႉလီလီဢႃႈ။ ႁိုဝ်မၼ်းတေမီး မၼ်းမီးၵႄႇၼင်ႇႁိုဝ်တေမီးၼမ်ၼၼ်ႉၵေႃႈ ၵဵပ်းၵႂႃႇၵူႈၽၢႆႇၵူႈဝၢၼ်ႈၵူႈမိူင်းၼၼ်ႉၼႃႇ။ ၼင်ႇႁိုဝ်သိုၵ်းၸဝ်ႈၵဝ်ႇၼၼ်ႉ တေဢၢၼ်ႇႁူဝ်မီး ႁူဝ်မိုၼ်ႇ ႁူဝ်သႅၼ် ႁူဝ်လၢၼ်ႉၼၼ်ႉၼႃႇ။ ဢၼ်ၼႆႉ ၵမ်းၼႆႉ ထႅင်ႈပိူင်ၼိုင်ႈမႃးၼႆႉ ၼင်ႇႁိုဝ်လႄႈ ဝၢၼ်ႈမိူင်းၸဝ်ႈၵဝ်ႇ ၼင်ႇႁိုဝ်လႄႈ ၼႃႈတီႈလၵ်းထၢၼ် ဢွင်ႈတီႈလိၼ်ၸဝ်ႈၵဝ်ႇၼၼ်ႉ တေလႆႈယႂ်ႇၵႂၢင်ႈၼႆႉ ၶႂၢၵ်ႈဢဝ်တိၵ်းတိၵ်းဝႃႈ။ ၶုၼ်မိူင်းဢၼ်ဝႃႈပေႃးၼႆႉ ဢမ်ႇမီးဝႃႈ ၶႂ်ႈလႆႈဢဝ်တိၵ်းတိၵ်းဝႃႈ။ ၵမ်းၼႆႉ ၵမ်းလိုၼ်းသုတ်းမႃးၼႆႉ ၼင်ႇႁိုဝ်လႄႈ ပေႃးတေပဵၼ်ၶုၼ်ၼိုင်ႈၵေႃႉ ၼႂ်းမိူင်းၼႆႉ ပဵၼ်ၶုၼ်ၼႂ်းၼိုင်ႈၵေႃႉ ၼႂ်းၵုၼ်ၼႆႉ ပဵၼ်ၶုၼ်ၼႂ်းၼိုင်ႈၵေႃႉ ၼႂ်းလူၵ်ႈၵမ်ႇၽႃႇၼႆႉၼႆႉ ၶုၼ်ၵေႃႉလႂ်ၵေႃႈ ၶႂ်ႈပဵၼ်ၵေႃႉထီႉၼိုင်ႈဝႃႈ ပေႃးပဵၼ်လႆႈ။ ၸင်ႇဝႃႈ ဢၼ်ဢမ်ႇဢိမ်ႇတိူၵ်ႈၼၼ်ႉ ၼိုင်ႈ မၢၵ်ႇတႃပေႃးလႆႈႁၼ်ၸူး ဢမ်ႇမေႃဢိမ်ႇဝႃႈ။ သွင်မႃး ၼမ်ႉပၢင်ႇလၢႆႇ ၽူၼ်တူၵ်းယူႇ တင်းဝၼ်းတင်းၶိုၼ်းၵေႃႈ ဢမ်ႇလူၼ်ႉဝႃႈ ဢမ်ႇဢိမ်ႇဝႃႈ။ ၵေႃႈၼႆ သၢမ်မႃးၼႆႉ ၶုၼ်မိူင်းၼၼ်ႉ ဢိမ်ႇမီးပွၵ်ႈဝႃႈ လွင်ႈဢႃႇၼႃႇဢမ်းၼၢတ်ႈ လွင်ႈငိုၼ်းလွင်ႈၶမ်းၼၼ်ႉ လွင်ႈၶႂ်ႈလႆႈၶႂ်ႈပဵၼ်ၼၼ်ႉ ၶုၼ်မိူင်းၵေႃႈ ဢမ်ႇမေႃဢိမ်ႇဝႃႈ။ ၵေႃႈၼႆ သၢမ်မႃးၼႆႉ ၽူႈမီးပိင်ႇၺႃႇတၢင်းႁူႉ ပိူၼ်ႈႁွင်ႉဝႃႈ ပိင်ႇၺႃႇသီႇၼၼ်ႉ ပေႃးလႆႈထွမ်ႇတြႃးမိူဝ်ႈလႂ်ၵေႃႈ ထွမ်ႇမိူဝ်ႈလႂ်ၵေႃႈ တိုၼ်းၸပ်းၸႂ်မိူဝ်ႈၼၼ်ႉဝႃႈ ဢမ်ႇမီးမိူဝ်ႈဢိမ်ႇမီးပွၵ်ႈဝႃႈ။ ၼႂ်းသီႇၵေႃႉၼႆႉ ႁဝ်းတေလိူၵ်ႈပဵၼ်ၵေႃႉလႂ်ၼႆၵေႃႈ လိူၵ်ႈဢဝ်ၼေႃႈ။ ပေႃးပဵၼ်ပိင်ႇၺႃႇသီႇလႄႈၵေႃႈ ထွမ်ႇတြႃးယူႇၵေႃႈ ဢမ်ႇမေႃဢိမ်ႇတိူၵ်ႈဝႃႈ။ ယႃႇပေဝႃႈ ထွမ်ႇတၢင်းသၢႆႉ လႅၼ်ႈဢွၵ်ႇတၢင်းၶႂႃ၊ ဢမ်ႇၸႂ်ႈ ထွမ်ႇတၢင်းႁူ လႅၼ်ႈဢွၵ်ႇတၢင်းတႃတႄႉ ဢမ်ႇသၢင်ႇထုၵ်ႇၵၼ်ၼေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၼႆႉမၼ်းပဵၼ်ၶေႃႈ ၽြႃးပဵၼ်ၸဝ်ႈႁဝ်းလႆႈႁေႃးဝႆႉ ၼႂ်းပုတ်ႉထဝႃႇၸႃႇ လွင်ႈၵပ်းၵၢႆႇလူၺ်ႈလွင်ႈၶုၼ်မိူင်းလႄႈသင် ၵပ်းၵၢႆႇလူၺ်ႈလွင်ႈဢၼ်ဢမ်ႇဢိမ်ႇတိူၵ်ႈၼၼ်ႉလႄႈသင်ၼႆႉ ဢၼ်ၼႆႉ ပေႃးႁဝ်းၵႆႉလႆႈထွမ်ႇ ၵႆႉလႆႈယိၼ်းတြႃးလီလီၼႆၵေႃႈ မၼ်းၵေႃႈတေၶဝ်ႈဢူၵ်းၶဝ်ႈၸႂ်မႃးၼၼ်ႉၼႃႇ။ မၼ်းဢဝ်ၶဝ်ႈယၢပ်ႇယူႇသေတႃႉၼႆၵေႃႈ မေႃႈၼႆႉမၼ်းမီးယူႇသီႇမေႃႈဢႃႈ။ မေႃႈလုၵ်ႈၼိုင်ႈၼၼ်ႉ လီယူႇဢႃႈ ၵူၺ်းၵႃႈသမ်ႉဢဝ်ပၢၵ်ႇမၼ်းငူပ်ႉဝႆႉဝႃႈ ၽူၼ်တူၵ်းသႂ်ႇၵေႃႈ ဢမ်ႇတဵမ်မီးပွၵ်ႈဝႃႈ မေႃႈလုၵ်ႈၼၼ်ႉၼၼ်ႉ။ ၵွပ်ႈပိူဝ်ႈမၼ်းဢမ်ႇႁပ်ႉဢဝ်ဢႃႈ မၼ်းဝႃႈမၼ်းလီယဝ်ႉဢႃႈ။ ပိင်ႇၺႃႇတၢင်းႁူႉတၢင်းႁၼ်မၼ်းၵေႃႈ တဵမ်ထူၼ်ႈယဝ်ႉဝႃႈ မၼ်းဢမ်ႇၸမ်ပဵၼ် ဢမ်ႇလူဝ်ႇႁူႉ ဢမ်ႇလူဝ်ႇထွမ်ႇသင်ယဝ်ႉဝႃႈ ဢၼ်ၸဝ်ႈၵဝ်ႇၶဝ်ႈၸႂ်ၸိုဝ်ႈၵေႃႈ ႁဵတ်းၵႂႃႇ ၸွမ်းၼင်ႇၸဝ်ႈၵဝ်ႇႁဵတ်းၼၼ်ႉၵူၺ်း။ ပိူၼ်ႈၶဝ်ႈၵေႃႈ ၶဝ်ႈၵႂႃႇၸိူင်ႉၼၼ်၊ ပိူၼ်ႈၼင်ႈၵေႃႈ ၼင်ႈၵႂႃႇၸိူင်ႉၼၼ်။ တူဝ်ၸဝ်ႈၵဝ်ႇၵေႃႈ ယုမ်ႇဝႃႈ တူဝ်ၸဝ်ႈၵဝ်ႇၼႆႉ ႁူႉလီယဝ်ႉ လႆႈလီပဵၼ်လီယဝ်ႉဝႃႈ ဢမ်ႇလူဝ်ႇထွမ်ႇၽႂ်ယဝ်ႉဝႃႈ ၸၢင်ႈႁဵတ်းၸိူင်ႉပိူၼ်ႈ ၼင်ႈၵေႃႈၼင်ႈၵႂႃႇ ႁင်းပိူၼ်ႈ ႁဝ်းၼင်ႈၵေႃႈ ႁဝ်းလူဝ်ႇၼင်ႈၵႂႃႇႁင်းႁဝ်းဝႃႈ ၼၼ်ႉမိူၼ်ၼင်ႇ မေႃႈတႄႉမၼ်းလီယူႇဝႃႈ ၵူၺ်းၵႃႈ ပၢၵ်ႇမၼ်းငူပ်ႉဝႆႉဝႃႈ ၼမ်ႉၽူၼ်မႃးၶႂ်ႈႁိုဝ်ၼႆၵေႃႈ မၼ်းဢမ်ႇမီးမိူဝ်ႈၶဝ်ႈလႆႈႁေပွၵ်ႈၼၼ်ႉၼႃႇ။ ဢၼ်ၼၼ်ႉပိူင်ၼိုင်ႈဝႃႈ။ ၵေႃႈၼႂ်းမေႃႈလုၵ်ႈၼိုင်ႈၼၼ်ႉၼႆႉ လီတႄႉလီယူႇဝႃႈ ဢဝ်ပၢၵ်ႇမၼ်းၶိုၼ်ႈဝႆႉ ၼမ်ႉသမ်ႉတဵမ်မႃးဝႃႈ ၼၼ်ႉ မေႃႈႁူဝ်ၼၼ်ႉၼႃႇ။ ၽူၼ်တူၵ်းမႃး ၼမ်ႉသႂ်ႇမႃးၵိုဝ်းၵေႃႈ ၶွင်ၵဝ်ႇမၼ်းမီးယူႇ မၼ်းဢမ်ႇယွမ်းဢွၵ်ႇဢၼ်ၼႃႇ ဢၼ်မႂ်ႇမၼ်းဢမ်ႇၸၢင်ႈၶဝ်ႈဢႃႈ။ သႂ်ႇလူင်းၵိုဝ်းၵေႃႈ လူၼ်ႉဢွၵ်ႇ လူၼ်ႉဢွၵ်ႇတိၵ်းတိၵ်းဝႃႈၼၼ်ႉ။ ပေႃးပိင်ႇၺႃႇၼမ်ၵေႃႈ ပဵၼ်ၸိူင်ႉၼၼ်ဝႃႈ။ မိူၼ်ၼင်ႇမေႃႈမၼ်းလီယူႇ ၼမ်ႉမၼ်းတဵမ်ဢဝ် မၼ်းဢမ်ႇယွမ်းဢဝ်ၼမ်ႉၵဝ်ႇမၼ်းဢွၵ်ႇၼၼ်ႉၼႃႇ။ ဢၼ်ၼႆႉၵေႃႈသွင်ဝႃႈ။ ၵေႃႈၼႂ်းသၢမ်မႃးၼႆႉ မၼ်းပဵၼ်မေႃႈၵူၼ်ႈပွင်ႇဝႃႈ။ ပၢၵ်ႇမၼ်းတႄႉငၢႆႈၵႂႃႇ ၵူၺ်းၵႃႈၵူၼ်ႈမၼ်းပွင်ႇၼႃႇ။ ၽူၼ်တူၵ်းမႃးၵေႃႈ ၸိုမ်းပႅတ်ႈ ၸိုမ်းပႅတ်ႈဢႃႈ၊ ၼမ်ႉသႂ်ႇၵိုဝ်းၵေႃႈ ၸိုမ်းပႅတ်ႈ ၸိုမ်းပႅတ်ႈဢႃႈ၊ ဢမ်ႇမီးမိူဝ်ႈၵိုတ်းၶၢင်ႉယူႇပွၵ်ႈဝႃႈ။ ဢၼ်ၼႆႉပိူၼ်ႈႁွင်ႉဝႃႈ ပဵၼ်မေႃးႁဝႃႈၼၼ်ႉ။ ထွမ်ႇမႃးဢမ်ႇၶဝ်ႈၸႂ်ၼၼ်ႉၼႃႇ၊ ထွမ်ႇယဝ်ႉၵေႃႈ ယဝ်ႉၵႂႃႇၸိူင်ႉၼၼ်ၼၼ်ႉၼႃႇ။ ပဵၼ်လွင်ႈတႄႉႁႃႉ ဢမ်ႇပဵၼ်လွင်ႈတႄႉႁႃႉ ပဵၼ်တြႃး ဢမ်ႇပဵၼ်တြႃးႁႃႉၼႆၵေႃႈ ထွမ်ႇဢဝ်ပူၼ်ႉၵႂႃႇ မွင်းၶိင်ႇ မွင်းၶၢဝ်း မွင်းဝၼ်းမၼ်း ၸမ်မႃးလွႆးလွႆးဢဝ်ဢႃႈ။ 8 ဝၼ်း 9 ဝၼ်းဢဝ်ဢႃႈ၊ ထႅင်ႈဝၼ်းၼိုင်ႈ 2 ဝၼ်းၵေႃႈ မၢင်ပွၵ်ႈႁမ်ႉမုင်ႈမွင်းၼၼ်ႉၼႃႇ၊ ပိူၼ်ႈႁွင်ႉဝႃႈပဵၼ်မေႃႈၵူၼ်ႈပွင်ႇဝႃႈၼၼ်ႉ။ ပေႃးသႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈဝႃႈ။ ဢၼ်ၼႆႉမေႃႈထီႉသၢမ်ဝႃႈၼၼ်ႉ။ ၵေႃႈၼႂ်းမေႃႈထီႉသီႇၼၼ်ႉၼႆႉ ပၢၵ်ႇမၼ်းလီဝႃႈ ၵူၺ်းၵႃႈသမ်ႉ ဢဝ်ပၢၵ်ႇမၼ်းငၢႆဝႆႉတၢင်း ဢဝ်ပၢၵ်ႇမၼ်းၶိုၼ်ႈဝႆႉတၢင်းၼိူဝ် ၵူၺ်းၵႃႈႁိုင်ႁိုင် ၼမ်ႉၼၢႆးၼၼ်ႉ သမ်ႉယွတ်ႇပၼ်ၼိုင်ႈမိၵ်ႉ ၼိုင်ႈမိၵ်ႉ ၼိုင်ႈမိၵ်ႉယူႇဝႃႈ သမ်ႉမေႃတဵမ်ယူႇၼင်ႇၵဝ်ႇဝႃႈၼၼ်ႉ။ ၸင်ႇဝႃႈ တၢင်းႁူႉတၢင်းမေႃ ၵၢၼ်တြႃးဝႃႈၼႆႉ ဢမ်ႇၸႂ်ႈဝႃႈ လူဝ်ႇဢဝ်ၼမ်ပူၼ်ႉ ဢဝ်ဢိတ်းဢိတ်းၵေႃႈလႆႈ ပေႃးႁဝ်းပွင်ႇၸႅင်ႈလႅင်းၸႂ်။ တီႈလႂ်မၼ်းၶမ်ၵေႃႈ ႁဝ်းလူဝ်ႇပေႉၸႂ်တီႈၼၼ်ႈၼႃႇ။ မၼ်းၶမ်တီႈတူဝ်ၵေႃႈ ႁႂ်ႈႁဝ်းႁတ်းၸုၼ်ႉတူဝ်ႁႂ်ႈလႆႈ၊ မၼ်းၶမ်တီႈတိၼ်ၵေႃႈ ႁႂ်ႈၸုၼ်ႉတိၼ်ႁႂ်ႈလႆႈ၊ ၶမ်တီႈၵူၼ်ႈ ႁႂ်ႈၸုၼ်ႉၵူၼ်ႈႁႂ်ႈလႆႈ။ မၢင်ပွၵ်ႈ ပေႃးမႃးၼင်ႈတြႃးၼႆႉ မၼ်းၵေႃႈၶမ်ဝႆႉတီႈဢၼ်ၵဝ်ႇတီႈလဵဝ်ၼၼ်ႉၼႃႇ။ ဢၼ်ၼၼ်ႉ ႁဝ်းလူဝ်ႇႁတ်းၸုၼ်ႉတီႈၼၼ်ႈၵူၺ်း။ မၢင်ပွၵ်ႈ ပေႃးမၼ်းၸဵပ်းမႃးၼႆ ၸႂ်တၢႆ ပေႃးၶႂ်ႈၵိူတ်ႇဢႃႈ၊ ပေႃးႁဵတ်းၵေႃႈ ႁဵတ်းမႃး မၼ်းၵူဝ်တၢႆၵမ်းၼႆႉ။ ဢလူဝ်း ပေႃးၵေႃႈၼင်ႈတြႃးၼမ်တၢၼ်ႇၼႆႉ ႁိုင်တၢၼ်ႇၼႆႉၼႆ တေတၢႆပႅတ်ႈလႄႈယဝ်ႉ၊ ယေႃးၵႃႇၶဝ်တေထႃႉယဝ်ႉ တေပေႃႇယဝ်ႉၼႆ သမ်ႉၵူဝ်တၢႆပႅတ်ႈလႄႈ။ ၼၼ်ႉပွင်ႇဝႃႈ တြႃးၼႆႉ မၼ်းမႃး မၼ်းသူင်ႇမႃးတီႈၸႂ်ဢႃႈ လူဝ်ႇႁတ်းတၢႆ။ မၼ်းတၢႆတႄႉ ဢတ်ႉတမၼ်းတေတၢႆ၊ ၵူၼ်းၼႆႉမၼ်းတၢႆ။ ပေႃးဢတ်ႉတတၢႆ ဢဝ်ၶႅမ်ႉဢဝ်။ ၵူၼ်းတၢႆမၼ်းမီး ၼင်ႈတြႃးတၢႆၼႆႉ။ ပေႃးဢမ်ႇၵိၼ်ၶဝ်ႈၵိၼ်ၼမ်ႉၼင်ႈတႄႉ ဢမ်ႇၸၢင်ႈဝႃႈ တၢႆဢဝ်ၼင်ႇၵဝ်ႇ။ ၼမ်ႉၵေႃႈဢမ်ႇၵိၼ် ၶဝ်ႈၵေႃႈဢမ်ႇၵိၼ်တႄႉ တွၼ်ႈၼင်ႇၸဝ်ႈဢၼႃႇၵၢမ်ႇၶဝ် ၸဝ်ႈရႁၢၼ်းတႃႇၶဝ်ၼႆႉ ယင်းယူႇလႆႈ 7 ဝၼ်းၼႆႉၼႃႇ။ ဢၼ်ၶဝ်ႈၼိရေႃးထသမႃႇပတ်ႉၼၼ်ႉ ဢမ်ႇလူဝ်ႇၵိၼ်ၼမ်ႉၵိၼ်ၶဝ်ႈသင်ဢႃႈ၊ ယင်းယူႇလႆႈ 7 ဝၼ်းၼႆႉ။ ပေႃးပူၼ်ႉ 7 ဝၼ်းၵေႃႈဢမ်ႇလႆႈ။ ပေႃးပဵၼ်ၸၢၼ်ႇသမႃႇပတ်ႉတႄႉၵေႃႈ ဢၢၼ်ႇႁူဝ်လိူၼ်ၵေႃႈလႆႈၼင်ႇၵဝ်ႇဢႃႈၼၼ်ႉ။ ပေႃးပဵၼ်ၵူၼ်းထမ်ႇမတႃႇတႄႉ ဢမ်ႇလႆႈဢႃႈ၊ ပေႃးပူၼ်ႉ 7 ဝၼ်း 8 ဝၼ်းၵႂႃႇၵေႃႈ ဢမ်ႇလႆႈၵိၼ်ၶဝ်ႈၵိၼ်ၼမ်ႉၵေႃႈ တၢႆၼင်ႇၵဝ်ႇဢႃႈ။ ဢၼ်ၼႆႉ ႁဝ်းႁႂ်ႈပဵၼ်ၸိူင်ႉၼၼ်ၼႃႇ ၼင်ႇၵဝ်ႇလူး၊ ထိုင်ၶိင်ႇထိုင်ၶၢဝ်းထိုင်ယၢမ်း မိူဝ်ႈလိုဝ်ႈၵေႃႈမီးၼႃႇ၊ မိူဝ်ႈၼွၼ်းၵေႃႈမီး၊ မိူဝ်ႈၵိၼ်ၵေႃႈၵိၼ်ပၼ်မၼ်းၽဵင်ႇၽဵင်ႇ၊ မိူဝ်ႈလိုဝ်ႈၵေႃႈလိုဝ်ႈပၼ်မၼ်းၽဵင်ႇၽဵင်ႇ၊ မိူဝ်ႈႁဵတ်းၵေႃႈႁဵတ်းႁႂ်ႈမၼ်းၽဵင်ႇၽဵင်ႇ။ ပေႃးၼိုင်ႈဝၼ်းၼိုင်ႈဝၼ်းမႃးၼႆႉ ပေႃးတေဝႃႈ ၼႂ်းဝၼ်းၼိုင်ႈမီးယူႇ 24 ၸူဝ်ႈမူင်းၼႆႉ ဢၼ်ႁဝ်းႁဵတ်းတႄႉတႄႉၼႆႉ မီး 8 ၸူဝ်ႈမူင်းၵူၺ်းၼႃႇ ဢၼ်ပုင်ႇမၢၼ်ႇမၼ်းၼႆႉ။ လိူဝ်သေ 8 ၸူဝ်ႈမူင်းၼႆႉ မၼ်းၵေႃႈယင်းတိုၼ်းတူၵ်းသုမ်းယူႇၼႃႇ။ ဝၼ်းၼိုင်ႈမီး 24 ၸူဝ်ႈမူင်းၼႆႉ 8 8 မႃးတေႃးၵၼ်ၼႆႉ သမ်ႉၵိုတ်းထႅင်ႈ 8 8 ယင်းတိုၵ်ႉသုမ်းမၼ်းယူႇၼႃႇ။ ၸင်ႇဝႃႈ မၼ်းပဵၼ်လႆႈဢႃႈ ၼင်ႈတြႃးလႄႈတၢႆၼၼ်ႉ။ ဢတ်ႉတတႄႉ ဢမ်ႇၸၢင်ႈဝႃႈမေႃတၢႆယူႇ။ ၵွပ်ႈပိူဝ်ႈၼၼ်ၼႃႇ ၵၢၼ်ႁဝ်းလႆႈထွမ်ႇလႆႈငိၼ်း ၶေႃႈထမ်းတြႃးၼၼ်ႉၼႆႉၵေႃႈ ၶိုဝ်းႁဝ်းပေႃးပွင်ႇၸႅင်ႈလႅင်းၸႂ်ၵႂႃႇ မၼ်းမႃးတီႈတူဝ်ၵေႃႈ ဢၼ်ၼၼ်ႉၼႃႇ တြႃးမၼ်းမီးတီႈတူဝ်၊ မႃးတီႈၸႂ်ၵေႃႈ ၼၼ်ႉၼႃႇ တြႃးမၼ်းမီးတီႈၸႂ်။ တူဝ်ၵေႃႈဢမ်ႇႁၼ် ၸႂ်ၵေႃႈဢမ်ႇႁၼ် လိူဝ်သေၸဵပ်းဝႆႉ ၼၼ်ႉပွင်ႇဝႃႈ တြႃးမၼ်းမီးတီႈၸဵပ်း။ မၼ်းၶႂ်ႈမႃးလွၵ်းလႂ်လၢႆးလႂ်ၵေႃႈယဝ်ႉ ႁဝ်းလူဝ်ႇႁတ်းၽႃႇဝၢင်းႁႂ်ႈလႆႈ မႃးလွင်ႈတူဝ်လွင်ႈၸႂ်လွင်ႈၸဵပ်းၵေႃႈ ပေႃးႁဝ်းၽႃႇဝၢင်းႁႂ်ႈလႆႈၼႆၵေႃႈ မိူဝ်ႈၼၼ်ႉမႃးၼႆၵေႃႈ မၵ်ႉဢၼ်ဝႃႈၼၼ်ႉ မၼ်းတေၵိူတ်ႇၶိုၼ်ႈၼႃႇ။ မၵ်ႉၼႆႉ မၼ်းၵိူတ်ႇၶိုၼ်ႈတီႈလႂ်ၼႆ မၼ်းၵိူတ်ႇၶိုၼ်ႈမိူဝ်ႈဢၼ်တုၵ်ႉၶၶၢၼ်ၸႂ် ပေႃးတေတၢႆ ပေႃးတေတၢႆၼၼ်ႉၼႃႇ တေႁတ်းတၢႆႁႃႉ ဢမ်ႇႁတ်းတၢႆႁႃႉၼႆ ပေႃးႁတ်းတၢႆၵေႃႈ ၶဝ်ႈၵမ်းလဵဝ် မၵ်ႉၼၼ်ႉ။ ပေႃးၶဝ်ႈၵေႃႈ ၵမ်းလဵဝ်ၵူၺ်း မၼ်းၼပ်ႉတေႃႇလႆႈၼင်ႇၵဝ်ႇ ၼပ်ႉတေႃႇပဵၼ်။ မၢင်ပွၵ်ႈႁဝ်းမႃးၼင်ႈၼႆႉ မၼ်းၵေႃႈၸဵပ်းၽွင်ႈ ၸႂ်ၵေႃႈပိဝ်ၽွင်ႈ၊ ၸဵပ်းၵေႃႈၸဵပ်းၽွင်ႈ ၸႂ်ၵေႃႈပိဝ်ၽွင်ႈ။ ပေႃးၼိုင်ၵႂႃႇၼိုင်မႃး သႃႇဢိတ်းၼိုင်ႈႁေ ပေႃးယဝ်ႉ တႄႇငဝ်ႈၶိုၼ်းႁေ ၵွပ်ႈပိူဝ်ႈၼၼ်ၼႃႇ ၸႂ်တၢႆၵိူတ်ႇၼႆႉ မၼ်းဢမ်ႇပေႃးသူႈမီးၼႃႇ။ ႁဝ်းၼင်ႈမၢင်ပွၵ်ႈၼႆႉ ၼင်ႈတြႃးၼႆႉ ႁႂ်ႈၸႂ်တၢႆပေႃးၵိူတ်ႇဝႃႈ ပေႃးႁိူဝ်ႇၸီႈတၢႆပေႃးၵိူတ်ႇ ဢၼ်ဝႃႈၼၼ်ႉ။ ပေႃးဝႃႈတြႃးမၼ်းသူင်ႇမႃးတႄႉၼႆႉ ၶႂ်ႈၼိုင်ၸိူဝ်ႉၼိုင်ဢႃႈ မၼ်းတိုၼ်းၸဵပ်းဢႃႈ။ ဢမ်ႇၸႂ်ႈဝႃႈ ႁဝ်းၼိုင်ၼႆႉ မၼ်းသၵ်ႉသႃႇ ႁဵတ်းၵႂႃႇႁဵတ်းမႃး မၼ်းတေႁတ်းပႅတ်ႈဢႃႈ ပေႃးတြႃးမၼ်းသူင်ႇ။ ပေႃးမၼ်းႁတ်းပႅတ်ႈၼႆ ၵႃႈၵႃႈတေလႆႈယွမ်းမၼ်းၼႃႇ။ ၶႂ်ႈႁွင်ႉၵေႃႈႁွင်ႉ ၶႂ်ႈႁႆႈၵေႃႈႁႆႈဢႃႈ မၼ်းတိုၼ်းဢမ်ႇဢွၵ်ႇသဵင်ၼၼ်ႉ ၵႃႈၵႃႈတေလႆႈယွမ်းမၼ်းၼႃႇ။ ပေႃးႁဝ်းဢမ်ႇယွမ်းၵေႃႈ ပွၵ်ႈၶိုၼ်းၼႃႇ ထွႆပွၵ်ႈၶိုၼ်းၼႃႇ လီသေလၢႆၼႃႇ။ ပေႃးႁဝ်းယွမ်းမႃးၵေႃႈ တၢႆၵေႃႈ တိူင်းမၼ်းၼႃႇ သီႇတီႈၵဝ်ၸူႉၼႃႇ မၼ်းဢမ်ႇၸႂ်ႈၶွင်ၵဝ်လူး ၵမ်းၵႄႈ မၵ်ႉမၼ်းၵိူတ်ႇၶိုၼ်ႈမႃး တတ်းပႅတ်ႈၵမ်းလဵဝ်။ ပေႃးမၵ်ႉမၼ်းတတ်းယဝ်ႉ ၶဝ်ႈၽူဝ်ႇၵမ်းလဵဝ် မၼ်းဝႆးၼႃႇ ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၵူၺ်း။ မၼ်းဢမ်ႇၸႂ်ႈဝႃႈ ပႂ်ႉဢၢၼ်ႇႁူဝ်ဝၼ်း ႁူဝ်လိူၼ် ႁူဝ်ပီ ဢမ်ႇၸႂ်ႈ။ ၸူဝ်ႈလဵတ်ႉမေႃႇမိုဝ်းၵမ်းလဵဝ်ၵူၺ်း မၵ်ႉဢၼ်ၼၼ်ႉၼႃႇ။ ပေႃးမၵ်ႉၵိူတ်ႇၶိုၼ်ႈမႃး တတ်းယဝ်ႉၼႆၵေႃႈ ၽူဝ်ႇၼႆႉၵေႃႈ ၵိူတ်ႇၵမ်းလဵဝ်။ မၵ်ႉဢၼ်မၼ်းတတ်းၼႆႉ မၼ်းတတ်းသင် မၼ်းတတ်းတူဝ် သမုတယသဵတ်ႈၸႃႇၼၼ်ႉၼႃႇ ဢၼ်ယုမ်ႇယမ်ဝႃႈ ပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉၼႃႇ မၼ်းတေတတ်းဢၼ်ၼၼ်ႉ။ ပေႃးမၼ်းတတ်းဢၼ်ၼၼ်ႉၶၢတ်ႇယဝ်ႉၼႆၵေႃႈ ၵႂႃႇၵမ်းလဵဝ်။ မၵ်ႉတြႃး ၽူဝ်ႇတြႃးၼႆႉၵေႃႈ ၵိူတ်ႇၶိုၼ်ႈမႃးၵမ်းလဵဝ်။ ၸွင်ႇဝႃႈ မၼ်းမီးၶိင်ႇ မီးၶၢဝ်း မီးယၢမ်း ပေႃးဝႃႈမၼ်းၶႂ်ႈပဵၼ်မႃး မၼ်းၶႂ်ႈထူပ်းမႃးၼႆတႄႉၵေႃႈ ၼင်ႈၼႂ်းၵၢင်ၵႄႈၵၼ်ၼႆႉၵေႃႈ ပဵၼ်တြႃးလႆႈတြႃး မိူၼ်ၸဝ်ႈႁဝ်းယင်းတိုၵ်ႉၽိုၵ်း မိူဝ်ႈယင်းပဵၼ်ၵူၼ်းႁိူၼ်း မိူၼ်တၵႃႇႁဝ်းၶဝ်ၼႆႉ ၵေႃႈပဵၼ်ၵူၼ်းႁိူၼ်းၵူၺ်း။ ယူႇပဵၼ်ၵူၼ်းႁိူၼ်းၼႆႉၵေႃႈ လႆႈၼႂ်းၵၢင်ၵႄႈၵူၼ်းမူႇၼမ်ၵမ်းလဵဝ်။ ပိူၼ်ႈၵေႃႈႁဵတ်း ႁဝ်းၵေႃႈႁဵတ်းဢႃႈ ၵေႃႈလႆႈၼႂ်းၵၢင်ၵႄႈ လႆႈထူပ်းၼႂ်းၵၢင်ၵႄႈ ဢၼ်တီႈပိူၼ်ႈ မိူဝ်ႈၶိင်ႇၶၢဝ်းၶၢဝ်းယၢမ်းၼၼ်ႉၼၼ်ႉ မၼ်းလိူဝ်ဢူၵ်းလိူဝ်ၸႂ်ၼႃႇ ဝိၼ်ႇတင်းလၢႆၵေႃႈ မၼ်းၸဵပ်းၵႂႃႇသဵင်ႈသဵင်ႈဢႃႈ ၶႂ်ႈတူင်ႉၵေႃႈတူင်ႉဢႃႈ။ ၵမ်းလိုၼ်းသုတ်းမႃးၼႆႉ တေတၢႆတႄႉ ပေႃးတေတၢႆတႄႉၼႆႉ မၼ်းၵေႃႈမီးဢတ်ႉတ မႃးပျႃးၼႄဝႃႈ မိူဝ်ႈတေတၢႆတႄႉယဝ်ႉၼႃႇ မိူဝ်ႈတေၽွမ်ႉတႃႇတေတၢႆယဝ်ႉႁႃႉ လုၵ်ႈမိူဝ်းလူး မေးမိူဝ်းလူး ပေႃႈမိူဝ်းလူး မႄႈမိူဝ်းလူး ႁိူၼ်းမိူဝ်းလူး မိူဝ်းတေႁဵတ်းႁိုဝ် မႃးဝူၼ်ႉတူၺ်း ဢေႃႈ ၵဝ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ၵဝ်လူး။ ၵၢၼ်တြႃးၼႆႉ မၼ်းဢမ်ႇၸႂ်ႈႁဵတ်းၵၢၼ်မိူၵ်ႈၼႄႇ ႁဵတ်းၵၢၼ်လီလူး။ ၽႂ်ၶႂ်ႈတၢႆၵေႃႈ တိူင်းမၼ်းၼႆၵွၼ်ႇဢႃႈ။ မိူဝ်ႈလဵဝ်ၼႆႉ ၵဝ်ၽွမ်ႉတႃႇတေတၢႆဢႃႈ ဢၼ်တၢႆမဵဝ်းၼႆႉၼႆႉ မၼ်းဢမ်ႇသုမ်းလူး။ ပေႃးႁဝ်းၽွမ်ႉတႃႇတေတၢႆ တၢႆၵေႃႈတိူင်းမၼ်းလႃႈၼႆၵေႃႈ မၼ်းၶၢတ်ႇၵမ်းလဵဝ်။ ပေႃးမၼ်းၶၢတ်ႇၼႆ ဢၼ်ႁူႉတူဝ်ၼၼ်ႉၼႃႇ ၶၢတ်ႇဢွၼ်တၢင်း။ ပေႃးတူဝ်ႁူႉၶၢတ်ႇယဝ်ႉၵေႃႈ ဝေႇတၼႃႇဢၼ်ၸဵပ်းၵူၼ်ႈၶိုၼ်ႈၼႆႉၵေႃႈႁၢႆဢႃႈ။ ပေႃးဝေႇတၼႃႇဢၼ်ၸဵပ်းၵူၼ်ႈၶိုၼ်ႈႁၢႆယဝ်ႉၼႆၵေႃႈ ဢၼ်မိူၼ်ၼင်ႇၸႂ်ႁဝ်းတီႈမၼ်းယူႇတူဝ်ၼႆႉ မၼ်းၵိုတ်းပႅတ်ႈဢႃႈ မၼ်းတၢႆပႅတ်ႈဢႃႈ။ ပေႃးမၼ်းတၢႆယဝ်ႉ မိူၼ်ၼင်ႇႁဝ်းသမ်ႉၶိုၼ်းၵိူတ်ႇၶိုၼ်ႈမႂ်ႇ တိုၼ်ႇမႃးၵေႃႈပဵၼ်ၵူၼ်းမိူၼ်ၵဝ်ႇ ပၵတိမိူၼ်ၵဝ်ႇ။ မၼ်းသမ်ႉပိူင်ႈၸိူင်ႉႁိုဝ်ၼႆ ပိူၼ်ႈႁွင်ႉဝႃႈ ပုထုၸၼႃႇ ဝႃႈၼၼ်။ မိူၼ်ၼင်ႇမႃဝႃႈ ႁၼ်ဢမ်ႇႁူႉၸၵ်းၶီႈ ၵိၼ်ၶီႈယူႇတိၵ်းတိၵ်းဝႃႈ။ ၶွင်ဢၼ်ႁၢင်ႈလီႁၢင်ႈငၢမ်း ၶွင်ဢၼ်ၶႂ်ႈလႆႈၶႂ်ႈပဵၼ်ၼၼ်ႉ ၶွင်ဢၼ်ပိူၼ်ႈဝႃႈ ဢၼ်ပျေႃႇဢၼ်မူၼ်ႈၼၼ်ႉ မၼ်းသွၵ်ႈႁႃဢဝ်တိၵ်းတိၵ်းဝႃႈ။ မၼ်းမီးႁိူၼ်းၼိုင်ႈလင် ၶႂ်ႈမီးသွင်လင်၊ မီးသွင်လင် ၶႂ်ႈမီးသၢမ်လင်ၼၼ်ႉၼႃႇ။ ၵူၼ်းႁွင်ႉၵေႃႈ ပဵၼ်ၸိူင်ႉၼၼ်ၼႃႇ။ ႁိူၼ်းလင်ၼိုင်ႈ ပေႃးၶႂ်ႈမီးႁိူၼ်းသၢမ်သီႇၸၼ်ႉ ၵေႃႈၵႂႃႇဢဝ်လႆႈၼင်ႇၵဝ်ႇ။ ဢမ်ႇပေႃးၼၼ်ႉၼႃႇ ၶႂ်ႈမီးယူႇတိၵ်းတိၵ်း ဢၼ်လႂ်ႁၢင်ႈလီႁၢင်ႈငၢမ်း ၶႂ်ႈသိုဝ်ႉမႃးၸႂ်ႉ။ ပိူၼ်ႈမီးလူတ်ႉၵႃး ၶႂ်ႈမီးလူတ်ႉၵႃးမိူၼ်ပိူၼ်ႈၸိူင်ႉၼႆ မၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵ။ တီႈတႄႉ မၼ်းပဵၼ်ၵွင်ၶီႈဢမ်ႇႁူႉဢႃႈၼၼ်ႉ။ မၼ်းပဵၼ်ၵွင်ၶီႈသိုဝ်ႈ ပေႃးဢဝ်မႃး မၼ်းဢမ်ႇၸႂ်ႈဝႃႈ မၼ်းမႃးလဵင်ႉႁဝ်း လႄႈ ႁဝ်းသမ်ႉလႆႈလဵင်ႉမၼ်း။ မိူၼ်ႁဝ်းမီးလူတ်ႉမီးၵႃးၼႆသင် ႁဝ်းမီးႁေႃမီးႁိူၼ်းၼႆသင် ႁဝ်းသမ်ႉမႃးလဵင်ႉႁိူၼ်းၼႃႇ ႁိူၼ်းဢမ်ႇလဵင်ႉႁဝ်းလူး။ ႁဝ်းမီးလူတ်ႉမီးၵႃးၵေႃႈ ၵႃးၼႆႉ မၼ်းဢမ်ႇလဵင်ႉႁဝ်း လႆႈလဵင်ႉမၼ်းၼႃႇ ႁဝ်းလႆႈတူၺ်းမၼ်းၼႃႇ။ မၼ်းဢမ်ႇၸႂ်ႈပဵၼ်ၶီႈ မိူဝ်ႈၶႂ်ႈလႆႈတႄႉ ဢၢပ်ႈၶႅမ်ႉဢၢပ်ႈလီယူႇ။ ပေႃးလႆႈမႃးယဝ်ႉၼႆ ႁဝ်းသမ်ႉတေလႆႈလုမ်းလႃးမၼ်း။ ပေႃးႁဝ်းပႆတိၼ်ၵေႃႈ သၵ်ႉသႃႇဢိတ်းၼိုင်ႈ၊ ပေႃးႁဝ်းၶီႇသဵင်ႇၵေႇ ပေႃးၶီႇသပဵင်းၵေႃႈ သၵ်ႉသႃႇဢိတ်းၼိုင်ႈ။ ၵူၺ်းၵႃႈ သပဵင်းၵေႃႈ ပေႃးၶီႇၵႂႃႇၶီႇမႃးၵေႃႈ ၵွႆလႆႈမႄးၼင်ႇၵဝ်ႇ။ ပေႃးတေပႆတၢင်းၼႆၵေႃႈ သမ်ႉဢမ်ႇၶိုတ်းပိူၼ်ႈ၊ ၵႃႈတေလႆႈသိုဝ်ႉသပဵင်းၶီႇ။ ဝၢႆးသေၼၼ်ႉ သိုဝ်ႉသပဵင်းၶီႇၵေႃႈ မၼ်းဢမ်ႇၶိုတ်းၸႂ်ဢႃႈ ၵမ်းၼႆႉ ပိူၼ်ႈၶီႇလူတ်ႉၶီႇၵႃး ဢဝ်ၽုၼ်ႇၽူၵ်းသႂ်ႇၵေႃႈ ဢမ်ႇသၢင်ႇထုၵ်ႇဢႃႈ။ ၵမ်းၼႆႉ ၵႃႈတေလႆႈၶီႇသဵင်ႇၵေႇ၊ ၶီႇသဵင်ႇၵေႇၵေႃႈ ဢမ်ႇမိူၼ်ၸႂ်ဢႃႈ၊ လႆႈၶီႇၵႃး။ ၵမ်းၼႆႉ ပေႃးၶီႇမႃး မၼ်းႁွၼ်ႉၼေႃႈ၊ ပေႃးၶီႇၵႃးယူႇၼႂ်းဢႄး မၼ်းယဵၼ်ၼေႃႈ။ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ် ၶွင်ၵူၼ်းႁဝ်းၼႆႉ မၼ်းပဵၼ်ၸိူင်ႉၼၼ်။ ဢၼ်တူဝ်ၸဝ်ႈၵဝ်ႇ ၶႂ်ႈလႆႈၶႂ်ႈပဵၼ်ၼၼ်ႉ မၢင်ပွၵ်ႈၼႆႉ မၼ်းပူၼ်ႉလိူဝ်ပူၼ်ႉတီႈၼႃႇၼႆလႄႈ လွင်ႈႁဵတ်း လွင်ႈႁႃ လွင်ႈလႆႈၼႆႉ သမ်ႉၵေႇ လွင်ႈဢွၵ်ႇသမ်ႉၼမ်ၼၼ်ႉၼႃႇ။ ဝၢႆးမႃး မၼ်းတုၵ်ႉၶၼၼ်ႉၼႃႇ၊ ဢၼ်တုၵ်ႉၶၼၼ်ႉၼႃႇ ပဵၼ်ၵွင်ၶီႈ။ ၵွပ်ႈပိူဝ်ႈၼၼ်ၼႃႇ ပုထုၸၼႃႇ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈဢမ်ႇပႆႇႁူႉၸၵ်းၶီႈၵေႃႈ ၵိၼ်ၶီႈမႃ၊ ဢမ်ႇႁူႉၸၵ်းၶီႈ ၵိၼ်ၶီႈယူႇတိၵ်းတိၵ်းဝႃႈ။ ပေႃးပဵၼ်ပုထုၸၼႃႇၼၼ်ႉ မၼ်းပဵၼ်ၸိူင်ႉႁိုဝ်ၼႆ တႅၵ်ႈၼိူင်းၼႄ မၢင်ၽဝ်ႇမၢင်ပွၵ်ႈ ဢၼ်ႁဝ်းမီးၵေႃႉမီးၵူႈ မီးၽူဝ်မီးမေးၵေႃႈ မိူၼ်ၼၼ်ၼင်ႇၵဝ်ႇ။ ဢမ်ႇဝႃႈၽူႈယိင်းၽူႈၸၢႆး ၸႂ်မိူၼ်ၵၼ်သဵင်ႈဢႃႈ။ မိူဝ်ႈမႂ်ႇမႂ်ႇတႄႉၵေႃႈ လီဢႃႈ ႁၢင်ႈလီမူတ်းဢႃႈ ၶႅမ်ႉမူတ်းဢႃႈ။ ပေႃးၵဝ်ႇၵႂႃႇ ၵဝ်ႇမႃးၼႆၵေႃႈ မၼ်းဢမ်ႇမိူၼ်ၵဝ်ႇဢႃႈဝႃႈ။ မၢင်ပွၵ်ႈ ႁဝ်းၵွတ်ႇလုၵ်ႈၵွတ်ႇမေးႁဝ်းယူႇလႄႈသင်၊ ႁဝ်းၵွတ်ႇၽူဝ်ၵွတ်ႇၸဝ်ႈႁဝ်းယူႇလႄႈသင်ၼႆ ဢၼ်ပိူၼ်ႈႁၢင်ႈလီ ဢၼ်ပိူၼ်ႈလဝ်းလိူဝ်ၽူဝ်ႁဝ်းၼႆၵေႃႈ သမ်ႉမီးၸႂ်ၵႂႃႇၸပ်းၼင်ႇၵဝ်ႇ။ ဢဝ်ဢႃႇယုင်ႇၵႂႃႇတူၺ်းၽူဝ်ပိူၼ်ႈလႄႈသင် ၵႂႃႇတူၺ်း ဢၼ်ပိူၼ်ႈႁၢင်ႈလီႁၢင်ႈလဝ်းလိူဝ်ၽူဝ်ႁဝ်းၼၼ်ႉလႄႈသင် ၼၼ်ႉၵေႃႈၸၢင်ႈပဵၼ်ဝႃႈ။ ၽူႈၸၢႆးၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ၊ တိုၵ်ႉၵွတ်ႇမေးၸဝ်ႈၵဝ်ႇၵေႃႈ ပိူဝ်ႈယူႇႁိုင်မႃးၵေႃႈ မၼ်းၶႂ်ႈဢိမ်ႇၵၼ်မႃးၼႃႇ။ ဢၼ်ပိူၼ်ႈႁၢင်ႈလီႁၢင်ႈလဝ်းလိူဝ်မေးႁဝ်းၼႆၵေႃႈ ႁဝ်းသမ်ႉဢဝ်ဢႃႇယုင်ႇၵႂႃႇတူၺ်း ဢၼ်ပိူၼ်ႈႁၢင်ႈလီႁၢင်ႈငၢမ်း ဢၼ်ႁၢင်ႈလဝ်းလိူဝ်မေးႁဝ်းထႅင်ႈ ၸိူင်ႉၼႆၵေႃႈ ၸၢင်ႈမီးၼႃႇ။ ပွင်ႇဝႃႈ မႃမၼ်းဢမ်ႇႁူႉၸၵ်းၶီႈ ၵိၼ်ၶီႈယူႇတိၵ်းတိၵ်းၼၼ်ႉၼႃႇ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆ ပေႃးဢတ်ႉတတိတ်ႉထိ ဝိၸိၵိတ်ႉသႃႇ မၼ်းၶၢတ်ႇတူၵ်းၵႂႃႇၼႂ်းဝိၺ်ႇၺၢၼ်ႇ ဝေႇတၼႃႇ ယုၵ်ႈၼၼ်ႉ မၼ်းၵိုတ်းပႅတ်ႈယဝ်ႉၼႆၵေႃႈ ပေႃးတိုၼ်ႇမႃး ၵိူတ်ႇမႃးၶိုၼ်းၵေႃႉလဵဝ်ယဝ်ႉၼႆၵေႃႈ ၵိူတ်ႇမႃးပဵၼ်ၵူၼ်းမႂ်ႇယဝ်ႉၼႆၵေႃႈ ပဵၼ်သင်လႃႇ ပဵၼ်သီႇလဝိသုတ်ႉထိ တႃႇၼဝိသုတ်ႉထိ။ သီႇလဝိသုတ်ႉထိၸိူင်ႉႁိုဝ်ၼႆ မၼ်းၵေႃႈပဵၼ်ပၵတိ မိူၼ်ၼင်ႇၵူၼ်းႁဝ်းထမ်ႇမတႃႇဝႆႉၼင်ႇၵဝ်ႇ။ ပဵၼ်ၸိူင်ႉႁိုဝ်ၼႆ ၵေႃႈမီးလုၵ်ႈမီးမေးလႆႈၼင်ႇၵဝ်ႇ။ ၵူၼ်းတီႈၶိုၼ်ႈပဵၼ် သေႃးတႃႇပၼ်ႇ သၵိတႃႇၵၢမ်ႇၼၼ်ႉ မၼ်းၵေႃႈမီးၽူဝ်မီးမေးလႆႈၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ဢမ်ႇလူဝ်ႇမီးၽူဝ်မီးမေး။ ဢမ်ႇၸႂ်ႈဝႃႈ ႁဵတ်းၵၢၼ်တြႃးၼႆႉ ၵမ်းလူဝ်ႇၶဝ်ႈမႃး လူဝ်ႇမႃးပဵၼ်ၸဝ်ႈသၢင်ႇၸဝ်ႈၸၢင်းမူတ်းယဝ်ႉယဝ်ႉ၊ ဝၢၼ်ႈမိူင်းၼႆႉ တေႁၢမ်းမူတ်းယဝ်ႉယဝ်ႉ၊ ၸူၼ်းၵၼ်ႁဵတ်းၵၢၼ်တြႃးၼႆႉ တေၵႂႃႇၼိပ်ႉပၢၼ်ႇမူတ်းယဝ်ႉ၊ ဝၢၼ်ႈမိူင်းႁဝ်း ဢမ်ႇပႆႇလႆႈ။ ပိူၼ်ႈပေႃးႁိမ်ၵၼ် ထိုင်လိူၼ်ထိုင်လၢဝ်ဢႃႈ၊ ဢၼ်ႁဝ်းၼႆႉၵေႃႈ လႅၼ်ႈၸွၵ်းတၢင်းၼႆႉ လႅၼ်ႈၸွၵ်းတၢင်းၼႃႈ၊ ဝၢၼ်ႈမိူင်းႁဝ်း ယင်းဢမ်ႇပႆႇလႆႈတိူဝ်းၼႆ။ မၼ်းဢမ်ႇၸႂ်ႈၸိူင်ႉၼၼ်ၼင်ႇၵဝ်ႇ။ တီႈတႄႉ မၼ်းၶဝ်ႈၸႂ်ၽိတ်းဢႃႈ။ ဢမ်ႇၸႂ်ႈဝႃႈ ၵူၼ်းႁဵတ်းၵၢၼ်တြႃးၼႆႉ တေလႆႈၼိပ်ႉပၢၼ်ႇၵမ်းလဵဝ် ဢမ်ႇၸႂ်ႈ၊ တေလႆႈပဵၼ်ရႁၢၼ်းတႃႇၵမ်းလဵဝ် ဢမ်ႇၸႂ်ႈ။ မၼ်းဢမ်ႇငၢႆႈတၢၼ်ႇၼၼ်ႉ တႃႇတေပဵၼ်ရႁၢၼ်းတႃႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးမၼ်းပဵၼ်ၸိူင်ႉၼၼ်မႃးယဝ်ႉ မၼ်းပဵၼ်သီႇလဝိသုတ်ႉထိ။ မၼ်းမီးၵေႃႈ မၼ်းပဵင်းပေႃးတီႈဢၼ်မၼ်းမီးဢႃႈ၊ မၼ်းဢမ်ႇၶႂ်ႈမီးထႅင်ႈယဝ်ႉ။ မၼ်းပဵင်းပေႃးတီႈဢၼ်မၼ်းမီးဢႃႈ။ တႃႇမၼ်းတေၵႂႃႇမီးၸႂ်တိတ်းၸႂ်ၸပ်းၸႂ်ပႅင်းၽူႈဢိုၼ်ႇ။ ၽူႈယိင်းၵေႃႈ မိူၼ်ၵၼ်ၼင်ႇၵဝ်ႇ၊ ပေႃးမီးၽူဝ်ႁၢင်ႈၸႃႉၵႃႈႁိုဝ်ၵေႃႈယဝ်ႉ မၼ်းဢမ်ႇၶႂ်ႈလႆႈယဝ်ႉဝႃႈ၊ ၽူဝ်တၢင်းၼႃႈ မၼ်းၶႂ်ႈႁၢင်ႈလီတၢၼ်ႇႁိုဝ်ၵေႃႈယဝ်ႉ မၼ်းဢမ်ႇသေလၢႆ။ မၼ်းပေႃးၸႂ်တီႈဢၼ်မၼ်းမီးဢႃႈ။ ၽူႈၸၢႆးၵေႃႈ မိူၼ်ၼၼ်ၼင်ႇၵဝ်ႇ၊ မေးၶႂ်ႈႁၢင်ႈၸႃႉၵႃႈႁိုဝ် သင်ဝႃႈမီးမေးႁၢင်ႈလီလဝ်းလဝ်းမႃးလႄႈ မႃးဢူႈမႃးဢူတ်ႇၼႆ ၶႂ်ႈလႆႈၼႆ မၼ်းဢမ်ႇမီးယဝ်ႉ။ ၼွၼ်းၵေႃႈ မၼ်းၵေႃႈ တၢၼ်ႇၸႂ်မၼ်းတေဝူၼ်ႉ တေတိတ်းတေၸပ်းတေပႅင်းၼႆ မၼ်းဢမ်ႇမီးယဝ်ႉ။ ပိူၼ်ႈႁွင်ႉဝႃႈ ပဵၼ်ႁိုဝ် ပေႃးပဵၼ်မဵဝ်းၼၼ်ႉ မႃၼၼ်ႉၼႃႇ မၼ်းႁူႉၸၵ်းၶီႈယဝ်ႉ မၼ်းဢမ်ႇၵိၼ်ၶီႈ၊ ၵူၺ်းဝႃႈ မၼ်းလႄးၶီႈယူႇဢႃႈ။ မၼ်းလႄးၶွင်မၼ်းၵူၺ်းၼင်ႇၵဝ်ႇ မၼ်းဢမ်ႇလႄးပိူၼ်ႈယဝ်ႉ။ မၼ်းပဵၼ်ၸိူင်ႉၼၼ်ၵႃႈႁဝ်းဢႃႈ ထၢၼ်ႈလႅၵ်ႈမၼ်းၼၼ်ႉ။ ၶႂ်ႈႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ် ဢရသႃႇတြႃးၼၼ်ႉ ပေႃးၽႂ်လႆႈထူပ်းလႆႈၺႃးၼၼ်ႉ မၼ်းၵတ်းယဵၼ်ဢႃႈ။ ၵူၼ်းႁဝ်းၼႆႉ မၼ်းပဵၼ်ၸိူင်ႉၼၼ်ၼေႃႈ၊ မၼ်းမေႃၽိတ်းမေႃပိူင်ႈၼႃႇ။ ပေႃးၵႂႃႇယူႇဝၢၼ်ႈပိူၼ်ႈမိူင်းပိူၼ်ႈ ပဵၼ်သီပဵၼ်သဵင်ဝႃႈ လွင်ႈပိူၼ်ႈဢႅဝ်ႇတၢင်းၼႆႉတၢင်းၼႃႈဝႃႈ ၸႂ်လုၵ်ႈဢွၼ်ႇၵေႃႈ မၼ်းၵေႃႈပိဝ်ဢႃႈ။ တႃႇတေပွၵ်ႈၶိုၼ်းမႃးယူႇဝၢၼ်ႈမိူင်းႁဝ်းၵေႃႈ ဢမ်ႇၶႂ်ႈမႃးဝႃႈ။ ပေႃးၵႂႃႇယူႇၼႂ်းမိူင်းပိူၼ်ႈ ဢၼ်ပျေႃႇဢၼ်မူၼ်ႈမႃးၵေႃႈ ၵွပ်ႈပိူဝ်ႈၼၼ်ၼႆႉ ဝၢၼ်ႈမိူင်းပိူၼ်ႈၼႆႉ မၼ်းမီးၸွတ်ႇမီးၸေး မၼ်းၶိုၼ်ႈယႂ်ႇမႂ်ႇသုင် ၼႂ်းပုၵ်ႉၵူဝ်ႇၵူၺ်းၼႃႇ။ ၵူၺ်းၵႃႈ မၼ်းၶိုၼ်ႈယႂ်ႇမႂ်ႇသုင်ၼႂ်းၸႂ်၊ ၼႂ်းတြႃးၼႆႉ မၼ်းၶိုၼ်ႈယႂ်ႇမႂ်ႇသုင်။ ၵွပ်ႈပိူဝ်ႈၼၼ်ၼႆႉ ႁဝ်းဝႃႈ ဢရသႃႇမၼ်းၼႆႉ မၼ်းမီးတီႈတႅၵ်ႈမၼ်းၼႃႇ။ သင်ဝႃႈ ၼႂ်းလူၵ်ႈၵုၼ်ႁူၺ်ႇၼႆႉၼႆႉ ပိူၼ်ႈမႃးဢၢပ်ႈႁႂ်ႈႁဝ်းပဵၼ်ၸဝ်ႈ ဢုပ်ႉပိူင်ႇၵေႃႉလဵဝ်ၵေႃႈ ယင်းဢမ်ႇလႅၵ်ႈလႆႈၵွၼ်ႇတြႃးၼႃႇ။ ၼႂ်းမိူင်းၽီတင်းႁူၵ်းၶူင်းၵေႃႈ ႁႂ်ႈႁဝ်းပဵၼ်ၶုၼ်တင်းသဵင်ႈ ဢဝ်မႃးဢၢပ်ႈပၼ်ႁဝ်းၵေႃႈ ဢမ်ႇၽွမ်ႉလႆႈၼင်ႇၵဝ်ႇ။ ၼႂ်းမိူင်းသၢင်တင်းမူတ်းတင်းသဵင်ႈ ၼႂ်းသၸ်ႉၸဝလႃႇတင်းမူတ်းတင်းသဵင်ႈၼႆႉ ႁႂ်ႈႁဝ်းပဵၼ်ၶုၼ်ၵေႃႉလဵဝ်ၵူၺ်း။ ဢဝ်မႃးဢၢပ်ႈပၼ်ႁဝ်းလႆႈထူပ်းတြႃးၼႆႉၵေႃႈ ယင်းဢမ်ႇဢၢပ်ႈလႆႈၼင်ႇၵဝ်ႇ ယင်းဢမ်ႇလႅၵ်ႈလႆႈၼင်ႇၵဝ်ႇ။ ဢရသႃႇမၼ်းၼႆႉ တၢၼ်ႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ႁႂ်ႈႁဝ်းပေႃးမီးလွင်ႈတၢင်းႁတ်းႁတ်းႁၢၼ်ႁၢၼ် မီးလွင်ႈတၢင်းယိူၼ်ႉၵၼ်ႈ။ ပေႃးႁဝ်းၽၢၼ်ႇတုၵ်ႉၶ ၽၢၼ်ႇၸဵပ်းၼႆႉလႅဝ်ၼႆႉ မၼ်းမီးတႄႉၵႃႈႁဝ်းဢႃႈ၊ မၼ်းဢမ်ႇၸႂ်ႈဢဝ်မႃးယွၵ်ႇမႃးလႅၼ်ၵၼ်လႄႈ ပဵၼ်ဢပုမ်ႇၼႆႉ မႃးၶႆႈၼႄၵၼ် ဢမ်ႇၸႂ်ႈ။ ၵွပ်ႈပိူဝ်ႈမၼ်းမီးတႄႉၼၼ်ႉၼႃႇ ၸင်ႇလႆႈႁတ်းလၢတ်ႈ။ တူဝ်ၸဝ်ႈၵဝ်ႇၵေႃႈ လႆႈထူပ်းမႃးၼႆႉ ၸင်ႇလႆႈဢဝ်မႃးသင်ႇသွၼ် တေႃႇထိုင်ဝၼ်းမိူဝ်ႈလဵဝ်။ ယူႇလၢႆလႄႈ ႁႂ်ႈပေႃးပၼ်ႁႅင်း ပဵၼ်ႁႅင်းၸႂ်ႁဝ်းၼၼ်ႉၼႃႇ။ ၵေႃႈမိူၼ်တၵႃႇႁဝ်းၶဝ်ဢႃႈ မိူၼ်ၸဝ်ႈၶဝ်ၸိူင်ႉၼႆၼင်ႇၵဝ်ႇ။ ၵူႈပွၵ်ႈႁဝ်းၼင်ႈတႄႉၵေႃႈ 2 ၸူဝ်ႈမူင်း ႁဝ်းၵေႃႈဢမ်ႇယၢမ်ႈၼင်ႈၼႃႇ၊ 1 ၸူဝ်ႈမူင်းၸိူင်ႉၼႆၵူၺ်းၼႃႇ။ ပေႃးမႃးၼင်ႈ 2 ၼႃႇရီႇၼႆႉ မၼ်းတေတၢႆ။ ၵူၺ်းၵႃႈ ပေႃးၼင်ႈၵႂႃႇၼင်ႈမႃးၵေႃႈ မၼ်းသမ်ႉလီပိူင်ၼိုင်ႈၸိူင်ႉႁိုဝ်ၼႆ မီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်းၼႆႉ ပေႃးဝႃႈႁဵတ်းၵၢၼ်ဢၼ်လႂ်ၵေႃႈ ၶဝ်ႈၸႂ်ၵၢၼ်ဢၼ်ၼၼ်ႉ။ ဢၼ်ၼႆႉၵေႃႈ ပဵၼ်လွၵ်းလၢႆးဢၼ်ၼိုင်ႈ ဢၼ်ႁဝ်းထုၵ်ႇလီဢဝ်ႁဵၼ်းႁူႉဢဝ်။ ပေႃးဝႃႈမႃးၼင်ႈႁႂ်ႈၵုမ်ႇၵႃႈမႆႈၸႂ်ၵေႃႉၼႆႉ မႆႈၸႂ်ၵေႃႉၼႃႈ ဝူၼ်ႉလွင်ႈလုၵ်ႈ ဝူၼ်ႉလွင်ႈလၢၼ် ဝူၼ်ႉလွင်ႈႁေႃလွင်ႈႁိူၼ်းၼႆႉ မၼ်းငၢႆႈငၢႆႈ။ ဢတၢၼ်ႇလွင်ႈၼႆႉလီၵူဝ်ၼႃႇ။ မၢင်ပွၵ်ႈႁဝ်းယင်းတိုၵ်ႉၸဵပ်းၼႆႉ ၸႂ်ယင်းတိုၵ်ႉပိဝ်ၼႃႇ။ ဝူၼ်ႉလွင်ႈၵၢၼ်လွင်ႈငၢၼ်း မႆႈၸႂ်လွင်ႈလုၵ်ႈလွင်ႈလၢၼ်ယူႇ မႆႈၸႂ်လွင်ႈပေႃႈလွင်ႈမႄႈ မႆႈၸႂ်လွင်ႈႁႆႈလွင်ႈသူၼ်လွင်ႈၼႃး မႆႈၸႂ်လွင်ႈတေၵိၼ်တေဝႃႈ ၸိူင်ႉၼႆ။ ပေႃးဝႃႈတိုၵ်ႉတိုၵ်ႉမၼ်းမႃးၼႆႉ ပေႃးဢမ်ႇမီးသင်လႃးလႃးၼႆႉ ယွၼ်းၵိၼ်ပိူၼ်ႈၵေႃႈယင်းလႆႈ။ ပေႃးဝႃႈတိုၵ်ႉတိုၵ်ႉမၼ်း ပေႃးဢမ်ႇၸၢင်ႈႁဵတ်းၸၢင်ႈႁႃမႃး မၼ်းၵေႃႈဢမ်ႇဢိုပ်းၼင်ႇၵဝ်ႇ။ ႁဝ်းၵေႃႈဢမ်ႇထိုင်တၢၼ်ႇၼၼ်ႉလူး။ ဢမ်ႇၸႂ်ႈဝႃႈပဵၼ်ၵူၼ်းယွၼ်းၼႆႉ ဢမ်ႇမီးတိၼ်မီးၶႃၼႆ လူဝ်ႇၵႂႃႇယွၼ်းပိူၼ်ႈၵိၼ်ၵေႃႈ မၼ်းဢမ်ႇထိုင်တၢၼ်ႇၼၼ်ႉၼႃႇ။ ပီႈၼွင်ႉႁဝ်းၵေႃႈမီး ပိူၼ်ႈၵေႃႈတေပၼ်ႁဝ်းယူႇၵႃႈ ၶဝ်ႈဢႃႈ ၵိူဝ်ဢႃႈ ၸိူင်ႉၼႆၵေႃႈ ဢမ်ႇပၼ်ငိုၼ်းလႆႈၵေႃႈ ဢိတ်းဢွတ်းၵေႃႈ ႁဝ်းၵေႃႈတေဢမ်ႇဢိုပ်းၼင်ႇၵဝ်ႇ။ ႁဝ်းဝူၼ်ႉသင်ၼႆ ဝူၼ်ႉႁႂ်ႈမၼ်းပေႃးသုတ်းဢႃႈ။ ဢမ်ႇၸႂ်ႈဝႃႈဝူၼ်ႉဝႃႈ ၵဝ်ယၢမ်ႈပျေႃႇယၢမ်ႈမူၼ်ႈမႃးၼႆႉ ယူႇယူႇၵဝ်သမ်ႉတေမိူၼ်ပိူၼ်ႈမႃးၼႆႉ ၵဝ်ဢမ်ႇႁပ်ႉလႆႈၼႆႉ ယႃႇပေဝူၼ်ႉၸိူင်ႉၼၼ်ၼႃႇ။ ႁဝ်းလူဝ်ႇလႆႈဝူၼ်ႉႁႂ်ႈထိုင်တီႈထိုင်တၢင်း။ လုၵ်ႈလၢၼ်ႁဝ်းၵေႃႈ မိူၼ်ၼၼ်ၼင်ႇၵဝ်ႇ၊ ၶဝ်ဢမ်ႇပေႉတူဝ်ယဝ်ႉ ႁဝ်းၵေႃႈတေႁဵတ်းၵၢၼ်တြႃးတႄႉတႄႉၵေႃႈ ဢမ်ႇၸၢင်ႈႁဵတ်းတႄႉတႄႉ၊ ၵူဝ်ၶဝ်ဢမ်ႇပေႉတူဝ်ၶဝ် ၵူဝ်ၶဝ်မႆႈၸႂ် ယင်းၵေႃႈ ၶဝ်ဢမ်ႇပေႉတူဝ်။ ပေႃးႁဝ်းဢမ်ႇမီးႁဝ်းၼႆ ၶဝ်ဢမ်ႇပဵၼ်လႆႈ၊ ဢမ်ႇမီးႁဝ်းၵေႃႈ ပိူၼ်ႈပဵၼ်လႆႈၼင်ႇၵဝ်ႇ။ ႁဝ်းမႆႈၸႂ်ႁင်းၵူၺ်းၵူၺ်း။ ႁဝ်းၵိူတ်ႇၶဝ်မႃးလႄႈ ႁဝ်းလုမ်းလႃးၶဝ်မႃးလႄႈ ဢင်ႇၵႃႇလၵ်ႉၶၼႃႇၶဝ် ပေႃးတဵမ်ထူၼ်ႈယဝ်ႉ၊ ပိၺ်ႇၺႃႇတၢင်းႁူႉတၢင်းမေႃၵေႃႈ တဵမ်ထူၼ်ႈယဝ်ႉ။ မၢင်ပွၵ်ႈ ႁဝ်းၸပေႃးတႄႇၼႃႈႁေႃတေႃႇႁိူၼ်းပၼ်ၶဝ်ထႅင်ႈယဝ်ႉ။ ဢၼ်ၼၼ်ႉ မၼ်းပဵၼ်ပုၼ်ႈၽွၼ်းၶဝ်ယဝ်ႉဢႃႈ။ ႁဝ်းဢမ်ႇလူဝ်ႇၵႂႃႇမႆႈ။ ပေႃးဢမ်ႇၸႂ်ႈၼႆ ပေႃးႁဝ်းမႆႈယူႇတိၵ်းတိၵ်းၼႆ လဵင်ႉလုၵ်ႈဢမ်ႇၵႃး လဵင်ႉလၢၼ် လၢၼ်ဢမ်ႇၵႃး လဵင်ႉလႅၼ်ထႅင်ႈ ဢမ်ႇမီးမိူဝ်ႈယဝ်ႉမိူဝ်ႈသုတ်းသေပွၵ်ႈ။ ဢဝ်ႁဵတ်းႁႂ်ႈလုၵ်ႈဢွၼ်ႇလႆႈၸႂ်ၵူၺ်း။ တူဝ်ၸဝ်ႈၵဝ်ႇၼႆႉ ၵၢၼ်ၸဝ်ႈၵဝ်ႇၼႆႉ ပေႃးတေဢမ်ႇဢဵၼ်းဢၢၼ်းႁဵတ်းယဝ်ႉၼႃႇ တေတၢႆပႅတ်ႈလွၵ်ႇလွၵ်ႇလၢႆလၢႆၵူၺ်း။ ထဝ်ႈၵေႃႈပိူဝ်ႈၵိၼ်ၶဝ်ႈၵူၺ်း၊ ဢသၢၵ်ႈယၢဝ်းၵေႃႈပိူဝ်ႈယူႇႁိုင်ၵူၺ်း ၼင်ႇၵဝ်ႇ ဢမ်ႇမီးဢၵျူဝ်းသင်ဝႃႈၼၼ်။ ပုၼ်ႈတႃႇၵၢၼ်ၸဝ်ႈၵဝ်ႇ သမ်ႉဢမ်ႇႁဵတ်း ၵုမ်ႇၵမ်မႆႈၸႂ်ပိူၼ်ႈယူႇတိၵ်းတိၵ်း၊ ထိုင်တီႈၵမ်းလိုၼ်းသုတ်းမႃး ပေႃးတၢႆၵႂႃႇၵေႃႈ ပိူၼ်ႈသမ်ႉယူႇလႆႈၼင်ႇၵဝ်ႇ။ တေလႆႈဝႆႉၸႂ်မိူၼ်ၸိူင်ႉႁိုဝ်ၼႆ ႁဝ်းၵေႃႈလဵင်ႉလူလုမ်းလႃးၶဝ်မႃး တင်ႈတႄႇၼႂ်းတွင်ႉၵႃႈဢွၵ်ႇမႃး ၶဝ်ပေႃးပဵၼ်မၢဝ်ႇပဵၼ်သၢဝ် ပေႃးတႄႇၼႃႈႁေႃတေႃႇႁိူၼ်းၵႂႃႇယဝ်ႉ။ ပေႃးဝႃႈၶဝ်ဢမ်ႇမေႃႁဵတ်း ဢမ်ႇမေႃႁႃႁင်းၵူၺ်း ဢမ်ႇမီးတိၼ်မီးမိုဝ်းႁဵတ်းႁင်းၵူၺ်းၼႆၵေႃႈ ၵုမ်ႇၵႃႈမႃးမႆႈ မႃးႁွၼ်ႉႁဝ်းယူႇတိၵ်းတိၵ်းၼႆတႄႉၵေႃႈ တိူၵ်ႈတိူၵ်ႈမၼ်းမႃးတႄႉၵေႃႈ ၶဝ်မီးၶႃမီးမိုဝ်းယူႇလူး ၶဝ်တေၵႂႃႇယွၼ်းၵိၼ်ၵူၺ်းၵႃႈ။ ပေႃးဝႃႈႁဝ်းလဵင်ႉဢမ်ႇလႆႈမႃးၵေႃႈ လူဝ်ႇဝႆႉၸႂ်ထိုင်ၵၼ်ၼၼ်ႉ။ ပေႃးဢမ်ႇဝႆႉၸႂ်ထိုင်တီႈၼၼ်ႈၼၼ်ႉ တၢၼ်ႇႁဝ်းတေယၢင်ႈၶဝ်ႈၵႂႃႇၼႂ်းၾင်ႇၼႃႈၼႆႉ ဢၼ်ယႃႉၵဝ်းႁဝ်းၼႃႇလိူဝ်ပိူၼ်ႈၼႆႉ ပဵၼ်လုၵ်ႈႁဝ်းၼၼ်ႉ ပဵၼ်လုၵ်ႈပဵၼ်လၢၼ်ႁဝ်းၼၼ်ႉ ဢၼ်ႁႅင်းၼႃႇၼၼ်ႉ။ လွင်ႈၽူဝ်လွင်ႈမေးၼႆႉ ယင်းဢမ်ႇၵႃႈႁိုဝ် လွင်ႈလုၵ်ႈလွင်ႈလၢင်းၼၼ်ႉ လီၵူဝ်ၼႃႇ။ ၵွပ်ႈပိူဝ်ႈတူဝ်ၸဝ်ႈၵဝ်ႇလႆႈထူပ်းမႃးၼႃႇ လုၵ်ႈမိူဝ်းလူးၼႆႉ မႃးဢမ်ႇတၢင်းၵမ်းလဵဝ်။ ၵေႃႈဝူၼ်ႉၸိူင်ႉၼၼ်ၼႃႇ။ ႁဝ်းၵိူတ်ႇၶဝ်မႃး ႁဝ်းလုမ်းလႃးၶဝ်မႃးယဝ်ႉဢႃႈ။ မွၵ်ႈၶၼ်ၼႆႉ ႁဝ်းၵေႃႈ ႁဝ်းဢမ်ႇယူႇၵေႃႈ ပိူၼ်ႈပဵၼ်လႆႈယူႇ။ တိူၵ်ႈတိူၵ်ႈမၼ်းမီး ၶဝ်မီးဢင်ႇၵႃႇလၵ်ႉၶၼႃႇ ပေႃးၶဝ်ဢမ်ႇမေႃႁဵတ်းမေႃႁႃ ၶဝ်ဢမ်ႇမီးပိၺ်ႇၺႃႇတၢင်းႁူႉ ၶဝ်ဢမ်ႇမေႃတူၺ်းပိူၼ်ႈၼႆၵေႃႈ ၶဝ်ၵေႃႈတေဢမ်ႇဢိုပ်းၶဝ်ႈၼင်ႇၵဝ်ႇ။ ၶဝ်ၵေႃႈယူႇၸွမ်းတႃႈၸွမ်းတၢင်း ၵႂႃႇယွၼ်းၵိၼ်ပိူၼ်ႈၵေႃႈလႆႈၼင်ႇၵဝ်ႇ။ ဝႆႉၸႂ်ၸိူင်ႉၼၼ်ၵွၼ်ႇၼႃႇ မၼ်းၸင်ႇတေၽႃႈဝၢင်းလႆႈ။ မၼ်းပဵၼ်ယၢင်ၼႆႉ မၼ်းတိတ်းမၼ်းၼဵဝ်ၼႃႇ။ ယၢင်သပႃႉယၢင်ၼႆႉ မၼ်းၼဵဝ်ၼႃႇ မၼ်းမိူၼ်ၼင်ႇၸိူၵ်ႈ မၼ်းထူင်ႇႁဝ်းဝႆႉၸိူင်ႉၼၼ်။ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ မၼ်းၸင်ႇတေပေႉဢူၵ်းပေႉၸႂ်လႆႈယဝ်ႉၼႆႉ မၼ်းၸင်ႇတေၶၢမ်ႈပူၼ်ႉလႆႈဢႃႈ ၼႂ်းၵႃႇမေႃးၶၼႆႉ။ ၼႂ်းၵႃႇမေႃးၶၼႆႉ မၼ်းဢမ်ႇၸႂ်ႈဝႃႈ ၸုၼ်ႉၼႂ်းတူဝ်ႁဝ်းၵူၺ်းၼင်ႇၵဝ်ႇ၊ တၢင်းၼွၵ်ႈၵေႃႈ သမ်ႉတေလႆႈၸုၼ်ႉၸွမ်းၼင်ႇၵဝ်ႇ။ မၼ်းၸၢင်ႈယႃႉၸၢင်ႈၵဝ်း မၼ်းၸၢင်ႈယွၵ်ႇၸၢင်ႈလႅၼ်ႁဝ်း။ ၵူၺ်းၵႃႈ ပေႃးထိုင်တီႈႁဝ်းတၢႆမႃးၼႆၵေႃႈ ပိူၼ်ႈသမ်ႉယူႇလႆႈၼင်ႇၵဝ်ႇ။ ပေႃးဢမ်ႇမီးႁဝ်းမႃးၵေႃႈ ပိူၼ်ႈသမ်ႉပဵၼ်လႆႈၼင်ႇၵဝ်ႇ။ ႁဝ်းသမ်ႉထၢင်ႇဝႃႈ ပေႃးဢမ်ႇမီးႁဝ်း ပိူၼ်ႈပဵၼ်လႆႈ၊ မၼ်းဢမ်ႇၸႂ်ႈၸိူင်ႉၼၼ်။ ပေႃးဢမ်ႇမီးတႄႉၵေႃႈ ပိူၼ်ႈၵေႃႈပဵၼ်လႆႈၼင်ႇၵဝ်ႇ။ ၶဝ်ၵေႃႈမီးႁူမီးတႃ လုၵ်ႈဢွၼ်ႇမိူဝ်ႈလဵဝ် ၶၼ်မီးပိင်ႇၺႃႇတၢင်းႁူႉလူး လႅတ်းသႅဝ်းလိူဝ်လုၵ်ႈဢွၼ်ႇမိူဝ်ႈၵူႈပွၵ်ႈၵွၼ်ႇၼႃႇ။ ဝႆႉၸႂ်ၸိူင်ႉၼၼ်ၵွၼ်ႇၼႃႇ မၼ်းၸင်ႇတေၶၢမ်ႈပူၼ်ႉလႆႈ ၵႃႇမေႃးၶၼႆႉ။ ၵွပ်ႈပိူဝ်ႈၼၼ်ၼႃႇ ၼႂ်းၶေႃႈတြႃး ဢၼ်တီႈႁဝ်းလႆႈႁေႃးလႆႈလၢတ်ႈၵႂႃႇၼႆႉၼႆၵေႃႈ ပဵၼ်ဢဝ်တွၼ်ႈသွၼ်ၵႂႃႇ။ လႄႈၵေႃႈ ပိူဝ်ႈၵူၼ်းႁဝ်းၼႆႉ မေႃမႃးၵူႈၵေႃႉမၼ်းဢမ်ႇမီး၊ ၵွပ်ႈပိူဝ်ႈမေႃၼႆႉ လူဝ်ႇလႆႈၽိုၵ်းမေႃၼၼ်ႉၼႃႇ၊ ၵွပ်ႈပိူဝ်ႈဢမ်ႇႁၼ် လူဝ်ႇလႆႈၽိုၵ်းႁၼ်ၼၼ်ႉၼႃႇ။ တႃႇၵႃႈၸူဝ်ႈမၼ်းတေယဝ်ႉပဵၼ် သုတ်းသဵင်ႈၼႂ်းၽဝၸၢတ်ႈၼႆႉၵႂႃႇၼႆၵေႃႈ မၼ်းတေလႆႈၶၢမ်ႈပူၼ်ႉဢီႈသင် လၢႆၸိူဝ်ႉလၢႆလွင်ႈလၢႆပိူင်ၵွၼ်ႇၼႃႇ။ ၵေႃႈၼႆႉ မိူၼ်ၼင်ႇတြႃးဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉ ဢမ်ႇၸႂ်ႈဝႃႈယူႇႁင်းၵူၺ်း ႁဵတ်းႁင်းၵူၺ်း ဢမ်ႇၸႂ်ႈ၊ မၼ်းၵေႃႈယူႇၼႆႉ မိူၼ်ႁဝ်းယူႇၸိူင်ႉၼႆ။ တြႃးပေႃးၶႂ်ႈၵိူတ်ႇၵေႃႈ မၼ်းၵိူတ်ႇၼႂ်းၵၢင်ၵႄႈတီႈဢၼ်ႁဝ်းယူႇၼႆႉၵမ်းလဵဝ်။ မၼ်းတၢၼ်ႇၼၼ်ႉၼႃႇ တြႃး။ ၵေႃႈၼႆႉသွင်မႃးၼႆႉ ပေႃးႁဵတ်းၸိူင်ႉၼၼ်ၵႂႃႇတိတိယဝ်ႉၼႆႉ မၼ်းတိုၼ်းမီးၵတိသဵတ်ႈၸႃႇဝႆႉၵေႃႈၼႆႉ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းၼႆႉ မၼ်းတိုၼ်းဢမ်ႇလွတ်ႈ မၼ်းတိုၼ်းဢမ်ႇလုတ်ႈဢႃႈ။ ပေႃးၵၢၼ်တြႃးၼႆႉ လႆႈႁဵတ်းသိုပ်ႇသိုပ်ႇၵႂႃႇ ဢၼ်ၼႆႉႁဝ်းၵေႃႈဢမ်ႇလၢတ်ႈယဝ်ႉဢႃႈ မၼ်းတေယၢဝ်းၵႂႃႇ။ ၵွပ်ႈပိူဝ်ႈတူဝ်ထူပ်းမၼ်းၵေႃႈ လႆႈႁေႃးဝႆႉယူႇတီႈ ၼႂ်းတူဝ်ထူပ်းၼႆႉ မၼ်းမီးဝႆႉၼႂ်း ယူႇထုပ်ႉၵေႃႈမီးယူႇ ၼႂ်းၽဵတ်ႉၵေႃႈႁဵတ်းဝႆႉယူႇ။ ဢၼ်ၼႆႉႁဝ်းဝႃႈ ႁေႃးပၼ်ႁႂ်ႈပဵၼ်ႁႅင်းဢူၵ်းႁႅင်းၸႂ်ႁဝ်း ၵႃႈၸူဝ်ႈ ဢမ်ႇၸႂ်ႈဝႃႈ ပေႃးသွင်မႃးၼႆႉ မိူၼ်ပုထုၸၼႃႇၼႆႉ ဢမ်ႇႁူႉၸၵ်းၶီႈ တိုၵ်ႉလႄးၵိၼ်ၶီႈယူႇ မိူၼ်ၼင်ႇမႃၼႆႉ လႄးၶီႈယူႇၼၼ်ႉၼႃႇ။ ဢၼ်လႂ်ၵေႃႈၶႂ်ႈလႆႈ ဢၼ်လႂ်ၵေႃႈၶႂ်ႈမၢၵ်ႈမီးလီပဵၼ်လိူဝ်ပိူၼ်ႈ၊ ပိူၼ်ႈမီးႁိူၼ်း ၶႂ်ႈမီးႁိူၼ်း၊ ပိူၼ်ႈမီးမေး ၶႂ်ႈမီးမေး၊ မီးၵေႃႉၼိုင်ႈ ပေႃးမီးသွင်ၵေႃႉ သၢမ်ၵေႃႉ သီႇၵေႃႉ ပႅတ်ႈယဝ်ႉ ၶႂ်ႈပႅတ်ႈတိၵ်းတိၵ်း ဢဝ် ၶႂ်ႈဢဝ်တိၵ်းတိၵ်းၼၼ်ႉ ပဵၼ်ၵွင်ၶီႈလူင်ဢႃႈၼၼ်ႉ ၵွင်တုၵ်ႉၶလူင်ဢႃႈ။ ႁဝ်းဢမ်ႇမေႃယူႇမေႃသဝ်း ဢမ်ႇမေႃယူႇ ပေႃးယူႇပေႃးၵိၼ် ၶေႉၶဵင်ႇၵၼ်ၼႃႇ ႁႂ်ႈလႆႈ ပေႃးတေလႆႈမၢၵ်ႈမီးလီပဵၼ်လိူဝ်ပိူၼ်ႈၼၼ်ႉၼႆၵေႃႈ ၶတ်းၸႂ်ယူႇ တင်းမိူဝ်ႈတင်းဝၼ်းၼႆႉ မၼ်းပဵၼ်ၵွင်ၶီႈသဵင်ႈသဵင်ႈဝႃႈၼၼ်။ ထိုင်တီႈႁူႉၸၵ်းၶီႈမႃးၼႆႉ ဢမ်ႇၵိၼ်ၶီႈ ယင်းတိုၵ်ႉလႄးၶီႈယူႇဝႃႈ သေႃးတႃႇပၼ်ႇၼၼ်ႉ။ သၵိတႃႇၵၢမ်ႇၼၼ်ႉ ၵိၼ်ၶီႈၵေႃႈဢမ်ႇၵိၼ် လႄးၵေႃႈဢမ်ႇလႄး တိုၵ်ႉၼူမ်ယူႇဝႃႈ သၵိတႃႇၵၢမ်ႇၼၼ်ႉ။ ၵွပ်ႈပိူဝ်ႈယင်းတိုၵ်ႉမီးမေးမီးၽူဝ်လႆႈယူႇၼႃႇ။ သေႃးတႃႇပၼ်ႇ သၵိတႃႇၵၢမ်ႇၼၼ်ႉ ဢၼႃႇၵၢမ်ႇၼၼ်ႉၼႆႉ ဢမ်ႇၵိၼ်ဢမ်ႇလႄးယဝ်ႉဢႃႈ ဢမ်ႇၼူမ်ဢႃႈ ယင်းတိုၵ်ႉတူၺ်းယူႇဢႃႈ။ ရႁၼ်းတႃႇၼႆႉ ၵိၼ်ၵေႃႈဢမ်ႇၵိၼ် ၼူမ်ၵေႃႈဢမ်ႇၼူမ် လႄးၵေႃႈဢမ်ႇလႄး တူၺ်းၵေႃႈဢမ်ႇတူၺ်းဢႃႈ ပဵၼ်ၶီႈသဵင်ႈသဵင်ႈယဝ်ႉဢႃႈ ၸဝ်ႈရႁၼ်းတႃႇၶဝ်ၼၼ်ႉ။ ဢၼ်ၼႆႉ မၼ်းၵေႃႈၵႂႃႇပဵၼ်ထၢၼ်ႈပဵၼ်ဢၼ်ၵႃႈႁဝ်းဝႃႈ ဢမ်ႇၸႂ်ႈဝႃႈ မႃးႁဵတ်းၵၢၼ်တြႃးၼႆႉ မိူဝ်ႈတေလႆႈတြႃးလိပ်းၵမ်းလဵဝ်ႁႃႉၼႆ မၼ်းၵေႃႈဢမ်ႇတၼ်းၼၼ်ႉၼင်ႇၵဝ်ႇ။ တီႈၵႄႇသုတ်းမၼ်းၵေႃႈ ႁဝ်းလူဝ်ႇၽိုၵ်းပိၵ်း ဢပႄႇသီႇၽုမ်ႇမိလႆႈ ပေႃးဢမ်ႇၸႂ်ႈ တေၶဝ်ႈၸႂ်ၽိတ်း။ ဢၼ်ႁဝ်းမီးၵူႈၽူဝ်ၵူႈမေးၼၼ်ႉ မၢင်ပွၵ်ႈ ၽူဝ်ႁဝ်းၶတ်းၸႂ်ႁဵတ်းၵၢၼ်တြႃးၼႆ မေးႁဝ်းသမ်ႉတေဝႃႈ ဢလူဝ်း မၼ်းႁဵတ်းၵၢၼ်တြႃးၼႆၵေႃႈ ပေႃးမၼ်းႁဵတ်းပူၼ်ႉတီႈပူၼ်ႉတၢင်းၼႆ မၼ်းတေပႅတ်ႈလုၵ်ႈပႅတ်ႈမေးဢႃႈ ဢမ်ႇၼႃလုၵ်ႈၼႃမေးဢႃႈ။ မၼ်းတေၶဝ်ႈ ဝူတ်ႈပဵၼ်သၢင်ႇပဵၼ်ၸၢင်းဢဝ်ဝႃႈ ဢမ်ႇပေႃးၶႂ်ႈၽွမ်ႉၼႆၵေႃႈ ၸၢင်ႈမီးၼႃႇ။ မၼ်းပဵၼ်ၸိူင်ႉၼၼ်ၼင်ႇၵဝ်ႇ။ ထိုင်တီႈလႆႈတြႃးၵႂႃႇၵေႃႈ ယင်းတိုၵ်ႉပဵၼ်ၽူဝ်ပဵၼ်မေးၵၼ်လႆႈ ယင်းလီလိူဝ်ၵဝ်ႇဢႃႈ။ ႁဝ်းဢမ်ႇလူဝ်ႇလႆႈမႆႈၸႂ်ဝႃႈ ၽူဝ်ႁဝ်း ဢွၵ်ႇတႃႈဢွၵ်ႇတၢင်းၼႆ သင်ၵႂႃႇႁဵတ်းတၢင်းၵႃႉတၢင်းၶၢႆလႄႈ တေမီးၸူႉမီးၵေႃႉၼႆ မၼ်းတိုၼ်းဢမ်ႇမီးဢဝ်ဢႃႈ။ ၸႂ်ဢၼ်လၵ်ႉသိူၵ်ႇလၵ်ႉသိမ်း တႃႇတေႁႂ်ႈမၼ်းၽိတ်းသိၼ် သီႇလႁႃႈသဵၼ်ႈၼႆႉ ဢမ်ႇမီးဢဝ် ဢမ်ႇပဵၼ်ဢဝ်ဢႃႈ။ ၵတ်းယဵၼ်ပေႃးၵႃႈႁိုဝ်လႃႇ။ လႆႈၵူၼ်းမႂ်ႇထႅင်ႈ တီႈဝႃႈပိူၼ်ႈတေၽႃႈပွႆႇၽႃႈပႅတ်ႈႁဝ်းလႄႈ တေၵႂႃႇ ဝူတ်ႈၸဝ်ႈသၢင်ႇရႁၢၼ်းလႄႈသင် မၼ်းပဵၼ်ၸိူင်ႉၼၼ်ၼင်ႇၵဝ်ႇ။ မၼ်းယင်းတိုၵ်ႉမီးၽူဝ်မီးမေးလႆႈယူႇ။ မိူၼ်ၼင်ႇၼၢင်းဝိသႃၶႃႇၶဝ်ၵေႃႈ ပိူၼ်ႈယင်းမီးၽူဝ်ယူႇလူး၊ ပိူၼ်ႈယင်းမီးလုၵ်ႈယူႇၼႃႇ၊ လုၵ်ႈမီးပဵၼ် 20 ၵေႃႉ။ မိူၼ်ၼင်ႇၼၼ်ႉ ထႃႇပိၼ်ႇလိၵသထေး ပိူၼ်ႈၵေႃႈယင်းမီးလုၵ်ႈမီးမေးယူႇလူးၼၼ်ႉ၊ ပိူၼ်ႈၵေႃႈပဵၼ်ဢရိယႃႇလူးၼၼ်ႉ။ လုၵ်ႈမၼ်းၵေႃႈပဵၼ်ဢရိယႃႇမူတ်းမူတ်းလူး။ မိူၼ်ၼင်ႇၼၢင်းဝိသႃၶႃႇၵေႃႈ လုၵ်ႈမၼ်းမီးပဵၼ် 20 ၼႃႇ၊ လၢၼ်မၼ်းမီးပဵၼ် 200 ၼႃႇ၊ လႅၼ်မၼ်းသမ်ႉမီးပဵၼ် 2000 ၼႃႇ။ ပိူၼ်ႈၵေႃႈယင်းမီးလုၵ်ႈမီးမေးလႆႈယူႇလူး၊ တေႃႇထိုင်ပေႃးပဵၼ်သၵိတႃႇၵၢမ်ႇ ယင်းမီးၽူဝ်မီးမေးလႆႈၼႃႇ။ သေပဵၼ်ဢၼႃႇၵၢမ်ႇၼႆ ရႁၼ်းတႃႇၵူၺ်း။ မၼ်းဢမ်ႇၸႂ်ႈဝႃႈ ၼင်ႈၵမ်းလဵဝ် တေပဵၼ်ရႁၼ်းတႃႇၵမ်းလဵဝ် ဢမ်ႇၸႂ်ႈ။ ပေႃးဢမ်ႇၸႂ်ႈ ၵူဝ်ႁဝ်းၶဝ်ႈၸႂ်ၽိတ်းၵႂႃႇ။ ၽူႈၸၢႆးၵေႃႈ မိူၼ်ၼၼ်ၼင်ႇၵဝ်ႇ။ မၢင်ပွၵ်ႈ မေးႁဝ်းလႄႈသင် မႄႈတၵႃႇႁဝ်းၶဝ်လႄႈသင် မႃးၵႆႉၵႆႉႁဵတ်းၵၢၼ်တြႃးၼႆႉ ဢလူဝ်း ပေႃးမၼ်းႁဵတ်းၸိူင်ႉၼႆ ၵမ်းမၼ်းတေၵႂႃႇပဵၼ်မႄႈၶၢဝ်ဢႃႈ။ ၵုမ်ႇၵႂႃႇႁဵတ်းၵၢၼ်တြႃး ၵမ်းပေႃးလႆႈတြႃးၵႂႃႇၼႆႉ ၵမ်းၼႆႉ ႁဝ်းတေတုၵ်ႉၶ ႁဝ်းယူႇႁေႃယူႇႁိူၼ်းၼႆႉ ၸိူင်ႉၼႆၵေႃႈၸၢင်ႈမီး။ ယူႇလၢႆလႄႈ ႁဝ်းႁဵတ်းၵၢၼ်တြႃးၼႆႉ ႁဝ်းလူဝ်ႇမေႃႁွင်ႉၵၼ် တင်းၽူဝ်တင်းမေးၼႆႉ ပေႃးဢမ်ႇၸႂ်ႈ ၵူဝ်ၶဝ်ႈၸႂ်ၽိတ်း။ ႁဝ်းမႃးၸၢမ်းတူၺ်းၵေႃႈႁူႉဢဝ်ၼႃႇ။ တြႃးဢၼ်ဝႃႈၼႆႉ မၼ်းငၢႆႈငၢႆႈ မၼ်းမီးဢၼ်ၶွင်ၶမ်လၢႆၸိူဝ်ႉလၢႆလွင်ႈလၢႆပိူင်ဢႃႈ။ ႁဝ်းမႃးၸၢမ်းတူၺ်း ႁဝ်းၵေႃႈႁူႉၼႃႇ။ ဢၼ်မၼ်းတေလႆႈပဵၼ်ရႁၢၼ်းတႃႇၵမ်းလဵဝ်ၼႆႉ မၼ်းငၢႆႈငၢႆႈ။ ပေႃးဢမ်ႇတၢႆသီႇပွၵ်ႈ မၼ်းပဵၼ်လႆႈရႁၢၼ်းတႃႇၼႆႉ။ ၵိလေႇသႃႇၼႆႉ မၼ်းတေလႆႈတၢႆပွၵ်ႈၵမ်းပွၵ်ႈၵမ်းၼၼ်ႉၼႃႇ။ ပေႃးသေႃးတႃႇပၼ်ႇၼႆႉ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ တူၵ်းၵႂႃႇသွင်တူဝ်ၼၼ်ႉၼႃႇ ယင်းၵိုတ်းထင်ႈပႅတ်ႇတူဝ်။ ပေႃးသၵိတႃႇၵၢမ်ႇၼႆႉ ၼႂ်းပႅတ်ႇတူဝ်သမ်ႉယွမ်းၵႂႃႇယူႇ ၶိုင်ႈၼိုင်ႈ ၶိုင်ႈၼိုင်ႈ။ ပေႃးပဵၼ်ဢၼႃႇၵၢမ်ႇၼႆႉ တေလႆႈၵွႆၵမ်းလဵဝ်ၵၼ်ၼႆႉ ႁူၵ်းတူဝ်။ ပေႃးပဵၼ်ရႁၢၼ်းတႃႇၼႆႉ တေလႆႈၵွႆသွင်တူဝ်ၵေႃႈ ပဵၼ်ရႁၢၼ်းတႃႇၵမ်းလဵဝ်။ မၼ်းငၢႆႈငၢႆႈၼင်ႇၵဝ်ႇ။ ဢၼ်ယၢပ်ႇၼႃႇၼႆႉ မီးသွင်ပိူင်၊ ဢၼ်ငၢႆႈမီးသွင်ပိူင်ဝႃႈ။ ပေႃးပဵၼ်ဢရိယႃႇၼႆႉ ပုထုဇၼ်ႇၼႃႇ တႃႇတေၶဝ်ႈပဵၼ်သေႃးတႃႇပၼ်ႇၼႆႉ ယၢပ်ႇၼႃႇဝႃႈ။ ၵွပ်ႈပိူဝ်ႈပႆႇယၢမ်ႈႁဵတ်း ယၢမ်ႈထူပ်းယၢမ်ႈၺႃးလႄႈ တႃႇမၼ်းတေႁတ်းၸုၼ်ႉတူဝ်ၸုၼ်ႉၸႂ် ဢၼ်ဝႃႈၼႆႉ မၼ်းၸုၼ်ႉယၢပ်ႇၼႃႇဝႃႈ။ ၵေႃႈၼႆ သေႃးတႃႇပၼ်ႇ တေၶဝ်ႈပဵၼ်သၵိတႃႇၵၢမ်ႇၼၼ်ႉၵေႃႈ ငၢႆႈၼႃႇ ဢမ်ႇတၼ်းႁူႉတူဝ်ဝႃႈ။ ၵူၺ်းၵႃႈ လၢႆးႁဵတ်းမၼ်း မၼ်းငၢႆႈၼင်ႇၵဝ်ႇ။ တေလႆႈၶတ်းၸႂ်လိူဝ်ၵဝ်ႇ။ ဢၼ်ႁဝ်းယၢမ်ႈၼင်ႈ 2 ၸူဝ်ႈမူင်း 3 ၸူဝ်ႈမူင်း ဢမ်ႇၶႂ်ႈလႃႇႁင်းဢႃႈ။ တေလႆႈၼင်ႈလိူဝ်ၼၼ်ႉ ထင်ႈ 3 4 5 6 7 8 ၸူဝ်ႈမူင်းဢႃႈ၊ ၼင်ႈထတ်းထတ်းထတ်းၵၼ်ၵႂႃႇ 3 ဝၼ်း 4 ဝၼ်း 5 ဝၼ်း ၸိူင်ႉၼႆၵွၼ်ႇ။ ပေႃးမၼ်းၶႂ်ႈလႆႈမႃး ဢမ်ႇတၼ်းႁူႉတူဝ်ၵမ်းလဵဝ်ၵူၺ်း၊ ဢမ်ႇတၼ်းႁူႉတူဝ်သင်ဢႃႈ။ ၵေႃႈၼႆ ဢၼ်လုၵ်ႉတီႈသၵိတႃႇၵၢမ်ႇ တီႈၶဝ်ႈပဵၼ်ဢၼႃႇၵၢမ်ႇ မၼ်းဝႃႈၼၼ်ႉ ဢၼတ်ႉတၵေႃႈ ဢမ်ႇၶႂ်ႈပေႉလႆႈ။ တေလႆႈဢဝ်ၺၢၼ်ႇပိင်ႇၺႃႇ တေလႆႈႁူႉၸွမ်းလွင်ႈတၢင်း ဢၼတ်ႉတ ဢၼိၸ်ႉၸ တုၵ်ႉၶ၊ ဢၼိၸ်ႉၸ တုၵ်ႉၶ ဢၼတ်ႉတ၊ တုၵ်ႉၶ ဢၼတ်ႉတ ဢၼိၸ်ႉၸ။ တေလႆႈဢဝ်ၵိရိယႃႇ လၢႆၸိူဝ်ႉလၢႆလွင်ႈ ၵွပ်ႈပိူဝ်ႈမၼ်းတေၵွႆပႅတ်ႈႁူၵ်းတူဝ် ဢၼ်ဝႃႈၼႆႉ မၼ်းငၢႆႈငၢႆႈ၊ မၼ်းပဵၼ်ဢၼ်ယၢပ်ႇၼင်ႇၵဝ်ႇ။ မၼ်းငၢႆႈၵွပ်ႈပိူဝ်ႈသင် တူဝ်ၸဝ်ႈၵဝ်ႇ မၼ်းလႆႈႁဵတ်းမႃးယဝ်ႉၼႆလႄႈ မၼ်းယုမ်ႇယမ်ဢဝ်ၼႃႇ၊ မၼ်းယၢမ်ႈၶုတ်းလႆႈသႅင်မႃးၵေႃႈ ပေႃးမၼ်းၶုတ်းၵႂႃႇတၢင်းၼႃႈ မၼ်းတိုၼ်းတေလႆႈ၊ မၼ်းမီးလွင်ႈတၢင်းယုမ်ႇၸိူင်ႉၼၼ်ၵူၺ်း။ ၵူၺ်းၵႃႈ လွၵ်းလၢႆးတႃႇတေလႆႈမႃးၼႆႉ တႃႇတေႁဵတ်းၼႆႉ မၼ်းငၢႆႈငၢႆႈ။ မၼ်းပဵၼ်ဢၼ်ယၢပ်ႇတႄႉတႄႉ တႃႇတေပဵၼ်ဢၼႃႇၵၢမ်ႇၼႆႉ။ ၵိလေႇသႃႇႁူၵ်းတူဝ်လႄႈ ၵွႆၼႆႉ မၼ်းငၢႆႈငၢႆႈၼေႃႈ။ ၵေႃႈၼႆ လုၵ်ႉတီႈဢဝ်ဢၼႃႇၵၢမ်ႇၼႆႉ ပဵၼ်ရႁၢၼ်းတႃႇၼႆႉ ဢမ်ႇတၼ်းႁူႉတူဝ်ဝႃႈၼၼ်။ ဢၼ်ၼၼ်ႉသမ်ႉ တေလႆႈတူၺ်းၸဵပ်းၵေႃႈ ဢမ်ႇလႆႈဝႃႈ တေလႆႈတူၺ်းဢၼ်ႁူႉဢၼ်လဵဝ်ၵူၺ်း။ တေပိုင်ႈဢိင်လိူဝ်သေၸဵပ်းလႄႈ တူၺ်းဝေႇတၼႃႇလႄႈ ပဵၼ်တြႃးၼႆႉ ဢမ်ႇႁဵတ်းလႆႈ။ တေလႆႈတူၺ်းတီႈထၢတ်ႈႁူႉဢၼ်လဵဝ်၊ တေလႆႈတူၺ်းတီႈဢၼ်မၢတ်ႈမၢႆ တီႈထၢတ်ႈႁူႉဢၼ်လဵဝ်ၵူၺ်း။ ပေႃးထၢတ်ႈႁူႉမၼ်းတူၵ်းၵႂႃႇယဝ်ႉၵေႃႈ မၼ်းၸင်ႇတေႁွတ်ႈထိုင်တီႈပဵၼ်ဢရထၽူဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ပေႃးဢမ်ႇပဵၼ်ၸိူင်ႉၼၼ်ၼႆ မၢင်ပွၵ်ႈမၼ်းၵေႃႈမီးၼၼ်ႉၼႃႇ။ ၵႂႃႇႁဵတ်းၵၢၼ်တြႃးတိၵ်းတိၵ်းၼႆ ၵမ်းပေႃးလႆႈတြႃးၵႂႃႇ ၵမ်းပဵၼ်မႄႈၶၢဝ် သုၵ်ႉသၵ်ႉမူတ်းၼႃႇ။ ၵဝ်တေႁဵတ်းၸိူင်ႉ လုၵ်ႈၵေႃႈဢမ်ႇပေႉတူဝ် ၵေႃႈယင်းတိုၵ်ႉၼုမ်ႇတိုၵ်ႉၵမ် ယင်းတိုၵ်ႉႁဵတ်းလႆႈႁႃလႆႈယူႇ ၵဝ်ဢမ်ႇတေႁဵတ်းၸိူင်ႉလႃႇၼႆၼႆ ၸိူင်ႉၼႆၵေႃႈၸၢင်ႈမီး။ ပေႃးပဵၼ်ၼၼ်ၼႆယူႇလႃႇၼႆ ပေႃးႁႂ်ႈမၼ်းလီၼႆၵေႃႈ မၼ်းဢဝ်ၶဝ်ႈၸွမ်းၵၼ်တင်းသွင်ၵေႃႉၼၼ်ႉၼႃႇ ႁႂ်ႈမႃးၸိမ်းတူၺ်းဢႃႈ မၼ်းငၢႆႈႁႃႉ မၼ်းယၢပ်ႇႁႃႉ ဢၼ်ဝႃႈၼၼ်ႉ။ မၼ်းပဵၼ်ၸိူင်ႉႁဝ်းတေလႆႈႁူႉလႆႈႁၼ်ၼၼ်ႉၼႃႇ။ ယွၼ်ႉပိူဝ်ႈၼၼ်ၼႆလႄႈ ၸင်ႇတေဢဝ်လွင်ႈတၢင်းဝတ်ႉထု မိူဝ်ႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း မိူဝ်ႈယင်းတိုၵ်ႉယူႇသဝ်း ၼႂ်းၵျွင်းၸေႇတဝုၼ်ႇ ၶွင်ဢၼႃႇထပိၼ်ႇတိၵသထေး လႆႈလူႇဝႆႉၼၼ်ႉ ပိူၼ်ႈၵေႃႈဢွၼ်ၵၼ်မႃးထွမ်ႇတြႃး ႁဵတ်းတြႃး မိူၼ်ၼင်ႇႁဝ်းမႃးႁဵတ်းၵၼ်ယူႇမိူဝ်ႈလဵဝ်ၼႆႉ ၵႂႃႇပဵၼ်မူႇပဵၼ်ၽုင် ဢဝ်လွၵ်ႇမႆႉ ဢဝ်ၼမ်ႉၸႃႇၵၵႂႃႇ။ ၵွပ်ႈပိူဝ်ႈမိူင်းၵလႃးၼႆႉ ၵူၼ်းၶဝ်ၵေႃႈသမ်ႉၼမ်လူး၊ ၼႂ်းမိူင်းသႃႇဝတ်ႉထီႇၼႆႉ ၵူၼ်းၼႆႉမီးပဵၼ် 60-70 လၢၼ်ႉၼႆႉ ၼမ်ၼမ်ၵေႃႈ ဢွၼ်ၵၼ်ၵႂႃႇတီႈထမ်ႇမယုင်ႇ။ ပေႃးၵၢင်ၶိုၼ်း လိူၵ်ႈဝၼ်းမၼ်းၼႃႇ ဢမ်ႇဝႃႈဝၼ်းသိၼ်ဝၼ်းထမ်းဢႃႈ ပေႃးၽြႃးပဵၼ်ၸဝ်ႈႁဝ်းယူႇၼႆတႄႉ ၵၢင်ၶမ်ႈမႃးၼႆၵေႃႈ ၽြႃးပဵၼ်ၸဝ်ႈႁဝ်းတေႁေႃးတြႃးၼႃႇ။ ဢမ်ႇလူဝ်ႇလႆႈသႂ်ႇမႆႉသႂ်ႇသင်ဢႃႈ၊ ၽြႃးပဵၼ်ၸဝ်ႈႁေႃးတြႃးၼႆႉ ဢမ်ႇလူဝ်ႇသႂ်ႇမႅပ်ႉ မိူၼ်ႁဝ်းသႂ်ႇၸိူင်ႉၼႆ။ ၵူၼ်းယူႇတီႈလႂ်ၵေႃႈ လႆႈယိၼ်းမူတ်းဝႃႈ၊ ၵူၼ်းဢၢၼ်ႇႁူဝ်မိုၼ်ႇႁူဝ်သႅၼ်ၵေႃႈ လႆႈယိၼ်းမူတ်းဝႃႈ။ ၽုင်းတၶူဝ်းၽြႃးပဵၼ်ၸဝ်ႈၼႆႉ ငၢႆႈငၢႆႈ။ ၵွပ်ႈပိူဝ်ႈၼၼ်ၼႆလႄႈ ၸင်ႇတေမီးသထေး ၶဝ်ၽူဝ်မေးၼၼ်ႉ ထမ်ႇမတိၼ်ႇၼႃႇလႄႈ သထေး ၸၢႆးမႃႇၶၼၼ်ႉ သထေး ၶဝ်သွင်ၵေႃႉၽူဝ်မေးၼၼ်ႉ ၶဝ်ၵေႃႈယူႇ ၶုၼ်သထေးလူင်မႃႇၶၼၼ်ႉ မၼ်းၵေႃႈႁၼ်ပိူၼ်ႈၵႂႃႇထွမ်ႇတြႃးၼႆၵေႃႈ မၼ်းၵေႃႈသမ်ႉဢၢမ်းဝႃႈၼႆ ပိူၼ်ႈၵႂႃႇႁဵတ်းသင်ၼႆ ပဵၼ်မူႇပဵၼ်ၽုင်ပဵၼ်ၸုမ်းဢေႃႈၼႆ ၵဝ်ၵႂႃႇထၢမ်တူၺ်းလူးၼႆဝႃႈ သထေးၼၼ်ႉ မၼ်းၵႂႃႇထၢမ်မႃး သူၵႂႃႇလႂ်ၼႆ ဢဝ်မွၵ်ႇဢဝ်သင်ၵႂႃႇ ပဵၼ်မူႇပဵၼ်ၽုင်ပဵၼ်ၸုမ်းၼႆ ႁဝ်းမိူဝ်းထွမ်ႇတြႃးၽြႃးပဵၼ်ၸဝ်ႈဢေႃႈၼႆဝႃႈ။ ပေႃႈသထေးႁဝ်းဢမ်ႇမိူဝ်းႁႃႉၼႆဝႃႈ။ ႁဝ်းမိူဝ်းလႆႈႁႃႉ လႆႈၵႃႈ ၸၢင်ႈၵႂႃႇပႄႉႁင်ၼႆ ၽြႃးပဵၼ်ၸဝ်ႈၼႆႉ ဢမ်ႇလိူၵ်ႈၸၼ်ႉလိူၵ်ႈၶိူဝ်းသင်ၼႆဝႃႈ။ မိူဝ်ႈလဵဝ် ၽြႃးပဵၼ်ၸဝ်ႈႁဝ်း တိုၵ်ႉႁေႃးတြႃးတႄႉ ပေႃးၸဝ်ႈသထေးႁဝ်း တေမိူဝ်းၵေႃႈမိူဝ်းလႄႈ ႁဝ်းမိူဝ်းၸွမ်းၵၼ်ၼႆဝႃႈ။ မၼ်းၵေႃႈမိူဝ်းထွမ်ႇတြႃးဝႃႈၼႆ။ ၽြႃးပဵၼ်ၸဝ်ႈၵေႃႈ ႁေႃးတြႃး သထေးလူင်မႃႇၶၼၼ်ႉ ပေႃးဝႃႈမၼ်းထွမ်ႇတြႃးယဝ်ႉ ၶဝ်ႈဢူၵ်းၶဝ်ႈၸႂ်လႄႈ ဢဝ်မၼ်းတူၵ်းပဵၼ်သေႃးတႃႇပၼ်ႇၵေႃႈဝႃႈ ၶိုၼ်းၼိုင်ႈၼၼ်ႉ ဢဝ်သတ်ႉထႃႇမၼ်းၸိုဝ်ႈၼေႃႈ ၵမ်းၼႆႉ ပေႃးထိုင်တီႈၶိုၼ်းတီႈသွင်ၵေႃႈ မိူဝ်းထႅင်ႈဝႃႈ။ ပေႃးမိူဝ်းထႅင်ႈ တူၵ်းပဵၼ်သၵိတႃႇၵၢမ်ႇဝႃႈ။ မိူဝ်ႈၵူႈပွၵ်ႈတႄႉ ပေႃးဝႃႈမၼ်းပွၵ်ႈမႃးႁိူၼ်းမႃး မေးမၼ်းၼႃႇ ႁွင်ႉဝႃႈ ထမ်ႇမတိၼ်ႇၼႃႇၼၼ်ႉ မၼ်းၵေႃႈပႂ်ႉႁိူၼ်းၼႆႉလႄႈ ၽိင်ႈထုင်းၵလႃးၶဝ်ၼၼ်ႉ။ ပေႃးဝႃႈၽူဝ်ၶဝ်ပွၵ်ႈမႃးယဝ်ႉၼႆၵေႃႈ ၼႆႉၵႂႃႇႁပ်ႉတွၼ်ႈၼၼ်ႉၼႃႇ။ ၵႂႃႇၸုင်မိုဝ်းမႃးၼႆႉ ၵႂႃႇႁပ်ႉတွၼ်ႈၼႆႉ သထေးလူင်ၼၼ်ႉၵေႃႈ ႁပ်ႉဢဝ်လႄႈၵေႃႈ ယၢင်ႈၶဝ်ႈမိူဝ်းၵေႃႈ ပၼ်ၵၼ်ၵိၼ်ၶဝ်ႈၵိၼ်သင်ၼႆ ဢဝ်ၽႃႈၸဵတ်ႉၸဵတ်ႉ ႁိူဝ်ႇၸဵတ်ႉၶႆးပၼ်ၵၼ်ၼႆၵေႃႈ ဢုပ်ႇၵၼ်ၼၼ်ႉၼႃႇ။ ၶိုၼ်းဝၼ်းထူၼ်ႈသွင်ၼႆၵေႃႈ ထူၼ်ႈၼိုင်ႈၵေႃႈပဵၼ်ၼၼ် ထူၼ်ႈသွင်ၵေႃႈပဵၼ်ၼၼ်ဝႃႈ။ ၵူၺ်းၵႃႈ မၼ်းတူၵ်းပဵၼ်ဢရိယႃႇၵေႃႈ မၼ်းၵေႃႈဢမ်ႇပႆႇႁူႉတႄႉတႄႉတိူဝ်ႉ။ ၵမ်းၼႆႉ ထိုင်ၶမ်ႈၶိုၼ်းဝၼ်းထူၼ်ႈသၢမ်မႃးၼႆႉ မၼ်းၵေႃႈၵႂႃႇထွမ်ႇတြႃး။ ပေႃးဝႃႈမၼ်းထွမ်ႇတြႃး တူၵ်းပဵၼ်ဢၼႃႇၵၢမ်ႇၵႂႃႇဝႃႈ လႆႈသၢမ်မၵ်ႉသၢမ်ၽူဝ်ႇ။ ပေႃးပဵၼ်ၼၼ်မႃးၼႆႉ ပေႃးမၼ်းပွၵ်ႈမႃးႁိူၼ်းယဝ်ႉၼႆႉ ထမ်ႇမတိၼ်ႇၼႃႇၵေႃႈ ႁဵတ်းၽိင်ႈထုင်းတီႈဢၼ်မၼ်းယၢမ်ႈႁဵတ်းၼၼ်ႉၼႃႇ။ ပေႃးဝႃႈၽူဝ်မၼ်းမႃး မၼ်းၵေႃႈၼႅတ်ႈမႃးႁပ်ႉ။ ၵမ်းၼႆႉ ၽူဝ်ၼႆႉ ဢဝ်မိုဝ်းသၢႆႇပႅတ်ႈဝႃႈ ဢဝ်မၼ်းၸႂ်ဢမ်ႇလီဝႃႈ ႁဵတ်းသင်ဝၼ်းၽူဝ်ၵဝ်ၼႆႉ ဝၼ်းမိူဝ်ႈၼႆႉၼႆႉ ၵႂႃႇထွမ်ႇတြႃးမႃးလႄႈ မႃးႁဵတ်းၸိူင်ႉၼႆၼႆႉ ၼၼ်ႉၵေႃႈ မၼ်းလႆႈမီးၸူႉဝႆႉႁႃႉ ၼႆဝႃႈ။ ၵမ်းၼႆႉ ပေႃးထိုင်ၶဝ်ႈမႃးၼႂ်းႁိူၼ်းၼႆႉ မၼ်းသမ်ႉၶိုၼ်းမွၵ်ႇတီႈထမ်ႇမတိၼ်ႇၼႃႇဝႃႈ ထမ်ႇမတိၼ်ႇၼႃႇ ႁဝ်းတေယူႇႁွင်ႈႁင်းႁဝ်းၵူၺ်း၊ သူၵေႃႈၼွၼ်းႁင်းသူၼႃႇ၊ ႁဝ်းၵေႃႈတေယူႇႁင်းႁဝ်း သူၵေႃႈယူႇႁင်းသူဢေႃႈ ၼႆဝႃႈ။ ႁဵတ်းသင်လႃႇ သူပဵၼ်သင် မိူဝ်ႈၼႆႉ ႁဵတ်းသင်လႄႈ သူသထေးၼႆႉ မိူဝ်ႈၼႆႉ သူပႄႉပိူင်ႈ မီးလွင်ႈသင်လႃႇဢေႃႈ ၼႆ ႁဵတ်းသင်သူၵႂႃႇႁၼ်ၵေႃႉမႂ်ႇႁႃႉ သူမွၵ်ႇႁဝ်းလီလီၵေႃႈလႆႈလူး ပေႃးသူၶႂ်ႈလႆႈၵေႃႈ ႁဝ်းၽွမ်ႉပၼ်ယူႇၵူၺ်း ၼႆဝႃႈ။ ဝႃႈတီႈသထေးလူင်ၼၼ်ႉ ၵေႃႈၼႆ သထေးလူင်ဢမ်ႇၸႂ်ႈ ၼႆဝႃႈ ႁဝ်းမိူဝ်းထွမ်ႇတြႃးၽြႃးပဵၼ်ၸဝ်ႈၼႆႉ မိူဝ်ႈလဵဝ်ၼႆႉ ၸႂ်ၽူႈယိင်းၽူႈၸၢႆးၵေႃႈ ႁဝ်းဢမ်ႇမီးယဝ်ႉ ၼႆဝႃႈ ဢၼ်ႁဝ်းတေမီးႁူမ်ႈသွင် ဢၼ်ဝႃႈၼႆႉ ဢမ်ႇမီးဢႃႈ သူၵေႃႈႁဝ်းဝႆႉမိူၼ်ၼင်ႇၼွင်ႉယိင်းႁဝ်းၵူၺ်း ၼႆ ပေႃးသူၶႂ်ႈလႆႈၽူဝ်မႂ်ႇၵေႃႈ ဢဝ်ဝႆႉလႃႈ မိူၼ်ၼင်ႇသူလဵင်ႉႁဝ်း မိူၼ်ပီႈဢၢႆႈၵေႃႈယဝ်ႉဢႃႈ မိူၼ်ပေႃႈသူၵေႃႈယဝ်ႉဢႃႈ ႁဝ်းဢမ်ႇၶႂ်ႈႁႄႉႁင်ယဝ်ႉဢႃႈ ႁဝ်းၶႂ်ႈယူႇၵတ်းၵတ်းယဵၼ်ယဵၼ်ႁင်းႁဝ်းၵူၺ်းဢႃႈ ၼႆဝႃႈ။ ဢဝ်မၼ်းတူၵ်းၸႂ်ဝႃႈ ၼႂ်းထမ်ႇမတိၼ်ႇၼႃႇၼႆႉ ဢလူဝ်း တြႃးၼႆႉမီးယူႇႁႃႉ တြႃးၸိူင်ႉၼႆၵေႃႈ ၼႆဝႃႈ။ တြႃးတီႈပီႈႁဝ်းလႆႈၼၼ်ႉ ၶႃႈၼွင်ႉၵႂႃႇဢဝ်ၼႆႉ ၸွင်ႇလႆႈယူႇႁႃႉ ၵႂႃႇထွမ်ႇၸွင်ႇတေလႆႈယူႇႁႃႉ ၼႆဝႃႈ။ ၵေႃႈလင်ဝႃႈလႆႈ ၼႆဝႃႈ မၼ်းမီးၽူႈယိင်းၽူႈၸၢႆးလူး ၼႆဝႃႈ တြႃးဝႃႈၼၼ်ႉ ၽႂ်ထွမ်ႇၵေႃႈလႆႈ ၽႂ်ႁဵတ်းၵေႃႈလႆႈဢႃႈ ၼႆဝႃႈ။ မဵဝ်းၶွင်ပိူၼ်ႈထူမ်ႇပႅတ်ႈၼႆႉ ၶႃႈၼွင်ႉဢမ်ႇၵိၼ်ဝႃႈ။ မၼ်းပွင်ႇဝႃႈၸိူင်ႉၼၼ်ဝႃႈ ဢၼ်သထေးတေၸုၼ်ႉပၼ်မၼ်း တင်းပိုၵ်းတင်းမူတ်းတင်းသဵင်ႈ ၵပ်းၵၢႆႇလူၺ်ႈလွင်ႈ ဢူၵ်းၸႃႇၶူဝ်းၶွင်ငိုၼ်းၶမ်းၶဝ်ၼၼ်ႉ မၼ်းသေလၢႆဝႃႈ တေၸုၼ်ႉပၼ်မေးသဵင်ႈသဵင်ႈဝႃႈ။ သင်ဝႃႈမေးၶႂ်ႈလႆႈမေးၽူဝ်မႂ်ႇၼႆၵေႃႈ ဢဝ်လေႃႈ ၼႆဝႃႈ ဢမ်ႇပဵၼ်သင်ဝႃႈ။ ဝႆႉလုမ်းလႃးမၼ်းၼႆၵေႃႈ ဝႆႉမိူၼ်ပီႈဢၢႆႈ ဝႆႉမိူၼ်ပေႃႈၵေႃႈယဝ်ႉဢႃႈ ၶႂ်ႈတႄႇၼႃႈႁိူၼ်းမႂ်ႇၵေႃႈတႄႇ ပၼ်ၶႂၢင်ႉယူႇၼႆ။ မၼ်းသမ်ႉဝႃႈၸိူင်ႉ ထမ်ႇမတိၼ်ႇၼႃႇ ၶွင်ပိူၼ်ႈထူမ်ႇၼမ်ႉလၢႆးပႅတ်ႈၼႆႉ တေၵဵပ်းၵိၼ်ႁဵတ်းသင်ဢႃႈ ၼႆဝႃႈ ဢမ်ႇၽွမ်ႉ ဢမ်ႇၶႂ်ႈၵဵပ်းဝႃႈ ဝႃႈၸိူင်ႉၼၼ်။ ပေႃးပဵၼ်ၼၼ်ၼႆ ဢဝ်မၼ်းၵေႃႈ ပေႃးပဵၼ်ၸိူင်ႉၼၼ်ၵေႃႈ မၼ်းၵေႃႈတုမ်ႉတိူဝ်ႉၸႂ်ၼႃႇလႄႈ ပေႃးပဵၼ်ၼၼ်ၵေႃႈ ႁဝ်းၵေႃႈၶႂ်ႈၶဝ်ႈ မၼ်းဢမ်ႇၸႂ်ႈတေၵႂႃႇထွမ်ႇတြႃးၼႆ မႃးလၢႆၵႂႃႇဝႃႈၼႆ တေၵႂႃႇဝူတ်ႈပဵၼ်ၸၢင်းယိင်းဝႃႈ။ မိူဝ်ႈလဵဝ်ၼႆႉ ႁဝ်းၶႂ်ႈၵႂႃႇဝူတ်ႈပဵၼ်ၸၢင်းယိင်း ၸွင်ႇသူတေၽွမ်ႉဢဝ်ႁႃႉ ၼႆဝႃႈ။ ၸႂ်ႈတႄႉဢဝ်ႁႃႉ သူၶႂ်ႈၵႂႃႇတႄႉဢဝ်ဝႃႈ ၶႂ်ႈၵႂႃႇ ပေႃးပဵၼ်ၸိူင်ႉၼၼ်တႄႉ လီၵႂႃႇ။ ၸင်ႇတေၵႂႃႇဢုပ်ႇဢူဝ်း ၶုၼ်ႁေႃၶမ်း ပသေၼ်တိၵုသလမင်းၼႆႉ ၵႂႃႇယွၼ်းလေႃႉ ယွၼ်းၸၢင်ႉမၼ်းမႃးႁၢင်ႈႁႅၼ်း မိူၼ်ပွႆးမိူၼ်လႃးၼႆလႄႈ ဢဝ်မိူဝ်းသူင်ႇပၼ်ၽြႃးပဵၼ်ၸဝ်ႈဝႃႈ။ ပေႃးသူင်ႇပၼ်ၽြႃးပဵၼ်ၸဝ်ႈၵေႃႈ ၽြႃးပဵၼ်ၸဝ်ႈၵေႃႈ ဢၢပ်ႈပၼ်တီႈမႄႈၼႃႉၵေႃးတမီႇ တီႈပဵၼ်ႁူဝ်ၼႃႈၸၢင်းယိင်းၶဝ်ၼၼ်ႉ။ ပေႃးဢၢပ်ႈပၼ်ယဝ်ႉၼႆၵေႃႈ မၼ်းၵေႃႈႁဵတ်းၵၢၼ်တြႃး။ ပေႃးဝႃႈမၼ်းၶတ်းၸႂ်ႁဵတ်းၵၢၼ်တြႃး ဢမ်ႇႁိုင်ၼၢၼ်းမႃးၼႆၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇဝႃႈ ထမ်ႇမတိၼ်ႇၼႃႇၼၼ်ႉ သထေးဝိသႃႇၶၼၼ်ႉ။ ထိုင်ဝၼ်းၼိုင်ႈ ပေႃးမၼ်းပဵၼ်ရႁၢၼ်းတႃႇ မၼ်းမႃးထၢမ်တြႃးၼၼ်ႉၼႃႇ မၼ်းတေထၢမ်တူၺ်းမေးပဵၼ်ၸိူင်ႉႁိုဝ်ၼၼ်ႉၼႃႇ။ ၵေႃႈၼႆ ပေႃးပဵၼ်ၼၼ်မႃး ပေႃးဝႃႈမၼ်းႁၼ်ၽူဝ်မၼ်းၵေႃႈ မၼ်းၵေႃႈဝႆႈ ၽူဝ်မၼ်းၵေႃႈသမ်ႉဝႆႈမၼ်းၶိုၼ်းဝႃႈ။ ပိူၼ်ႈၸင်ႇတေယိူင်ႈၵၼ်ၼႆ ၼႂ်းမိူင်းထႆးၼႆႉ ပိူၼ်ႈၵႆႉဝႆႈၵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈသင်လႄႈ ထမ်ႇမတိၼ်ႇၼႃႇၼႆႉ ပဵၼ်ရႁၢၼ်းတႃႇ သမ်ႉဝႆႈ ၽူဝ်ၼႆႉပဵၼ်ဢၼႃႇၵၢမ်ႇၼေႃႈ။ ႁဵတ်းသင်လႄႈသမ်ႉဝႆႈ ၵွပ်ႈပိူဝ်ႈဝႆႈၵုမ်ႇၵျေးၸူးၵူၼ်းၸၢႆးဝႃႈ ၽုင်းၵူၼ်းၸၢႆးၼႆႉ ၽုင်းတၶူဝ်းမၼ်းယႂ်ႇဝႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းဝႆႈၵုမ်ႇၵျေးၸူးၶွင်ၽူႈၸၢႆးဝႃႈ။ ၵေႃႈၼႆ ဢၼ်ဝိသႃႇၶ သထေးၼၼ်ႉလူး သမ်ႉဝႆႈၽူႈယိင်းႁဵတ်းသင်ၼႆ မၼ်းဝႆႈၽူႈယိင်းဝႃႈ မၼ်းဝႆႈၸဝ်ႈရႁၢၼ်းတႃႇဝႃႈ။ ၵွပ်ႈပိူဝ်ႈထမ်ႇမတိၼ်ႇၼႃႇၼႆႉ တူၵ်းပဵၼ်ရႁၢၼ်းတႃႇၵႂႃႇ။ ဢၼ်ၼႆႉႁဝ်းဝႃႈ တွၼ်ႈသွၼ် ပိူၼ်ႈထွမ်ႇတြႃး ပိူၼ်ႈလႆႈယိၼ်းတြႃးၵႂႃႇၼႆၵေႃႈ ၵူႈၽူဝ်ၵူႈမေး ၽူဝ်ၵေႃႈပဵၼ်ဢၼႃႇၵၢမ်ႇ မေးၼၼ်ႉၵေႃႈ သမ်ႉပဵၼ်ရႁၢၼ်းတႃႇၵႂႃႇ သမ်ႉၵတ်ႉၶႅၼ်ႇၼႂ်းၽူႈၸၢႆးၵႂႃႇၼင်ႇၵဝ်ႇ။ ထမ်ႇမတိၼ်ႇၼႃႇၼၼ်ႉ ဝၢႆးသေၼၼ်ႉမႃးလႄႈ ႁေႃးတြႃးၵတ်ႉၶႅၼ်ႇၼႃႇ ထမ်ႇမတိၼ်ႇၼႃႇၼႆႉ ၽြႃးပဵၼ်ၸဝ်ႈၵေႃႈ ပၼ်ဢေႇတၵတႃႇ ထိုင်တီႈ သထေးလူင်ဝိသႃႇၶၼၼ်ႉ ထၢမ်ၵႄႈပၼ်ႁႃ လွင်ႈတႃႇတေပဵၼ် ပုထုၸၼႃႇ ၶဝ်ႈမႃးပဵၼ်သေႃးတႃႇပၼ်ႇ လုၵ်ႉဢဝ်တီႈသေႃးတႃႇပၼ်ႇ တေမႃးပဵၼ်သၵိတႃႇၵၢမ်ႇၼႆႉ တေလႆႈႁဵတ်းၸိူင်ႉႁိုဝ်၊ လုၵ်ႉတီႈသၵိတႃႇၵၢမ်ႇ တေၶဝ်ႈပဵၼ်ဢၼႃႇၵၢမ်ႇၼႆႉ သမ်ႉတေလႆႈႁဵတ်းႁိုဝ်။ ၵမ်းၼႆႉ လုၵ်ႉတီႈဢၼႃႇၵၢမ်ႇ တေႁွတ်ႈထိုင်ပဵၼ်ရႁၢၼ်းတႃႇ ၸႂ်ရႁၢၼ်းတႃႇၼႆႉ သမ်ႉပဵၼ်ႁိုဝ်ၼႆ ထမ်ႇမတိၼ်ႇၼႃႇ ႁိုင်ၵိုတ်းဝႃႈ တၵႃႇသထေး ၵိုတ်းဝႆႉၵွၼ်ႇဝႃႈ ဢၼ်ၼႆႉ မၼ်းဢမ်ႇၸႂ်ႈပဵၼ်ၸၼ်ႉတၵႃႇၼႆဝႃႈ၊ တၵႃႇဢမ်ႇႁူႉၼႆ ယႃႇပေထၢမ်ၼႆဝႃႈ၊ မၼ်းဢမ်ႇၸႂ်ႈပဵၼ်မဵဝ်းတၵႃႇလူဝ်ႇလၢတ်ႈၼႆဝႃႈ။ ၵွပ်ႈပိူဝ်ႈထၢမ် သထေးလူင်ဝိသႃႇၶၼႆႉ မၼ်းတိုၵ်ႉပဵၼ်ဢၼႃႇၵၢမ်ႇယူႇ၊ ထမ်ႇမတိၼ်ႇၼႃႇ ပဵၼ်ရႁၢၼ်းတႃႇလူး။ ပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ တီႈၵႂႃႇတီႈမႃးၶွင်ထမ်ႇမတိၼ်ႇၼႃႇလႄႈ သထေးလူင် ၵွပ်ႈပိူဝ်ႈလႆႈထွမ်ႇလႆႈယိၼ်းတြႃးၵႂႃႇၼင်ႇၵဝ်ႇၼၼ်ႉ သထေးလူင်ၵေႃႈ တူၵ်းပဵၼ်သၢမ်မၢၵ်ႈသၢမ်ၽူဝ်ႇ 3 ဝၼ်း 3 ၶိုၼ်းၵေႃႈ ၵေႃႉပဵၼ်မေးၵေႃႈ ၸၢင်ႈတိုဝ်းၵမ်တြႃး 2-3 လိူၼ်မႃးၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇ။ ပဵၼ်ၸိူင်ႉၼႆၵေႃႈ ႁဝ်းဝႃႈ မိူဝ်ႈၵၢပ်ႈပၢၼ်ၽွင်းယၢမ်းၼၼ်ႉၼၼ်ႉ ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ပေႃးႁဝ်းဝႆႉၸေႇတၼႃႇလီလီ ထွမ်ႇႁႂ်ႈၶဝ်ႈၸႂ်လီလီ ပေႃးမေႃတႅပ်းတတ်းတီႈတႄႉမၼ်းၼႆႉ မၼ်းပဵၼ်ဢတ်ႉတ လေႃးၽ မႃႇၼ။ ၽူႈၸၢႆးၼႆႉ တေလႆႈၵႄႈၸိူင်ႉႁိုဝ်လႃႇ တႃႇတေၶဝ်ႈထိုင်တြႃးငၢႆႈၼၼ်ႉၼႆႉ တေလႆႈယွတ်ႈယွၼ်ႇမႃႇၼဝႃႈ။ ၵွပ်ႈပိူဝ်ႈၵူၼ်းၸၢႆးၼႆႉ မႃႇၼယႂ်ႇ ဢတ်ႉတမႃႇၼယႂ်ႇဝႃႈ တေလႆႈႁတ်းၸုၼ်ႉတူဝ် ၵွပ်ႈပိူဝ်ႈႁၵ်ႉတူဝ်ၼႃႇ မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ လွင်ႈတၢင်းပိုၼ်ႉၶၢမ်ႇၼႆႉ မၼ်းဢမ်ႇပေႃးၶႂ်ႈမီးၵႃႈႁိုဝ်ၼၼ်ႉၼႃႇ မၼ်းမိူၼ်ၽူႈယိင်း။ ၽူႈၸၢႆးၼႆႉ ဢၼ်မၼ်းလူဝ်ႇၶျေႃႉလူင်းၼၼ်ႉ မႃႇၼလႄႈဢတ်ႉတဝႃႈ။ မႃႇၼၼႆႉ ဝူၼ်ႉဝႃႈ ၵဝ်ဢမ်ႇမီးလွင်ႈတၢင်းႁူႉသင်သေမဵဝ်း မိူဝ်ႈလဵဝ်ၵဝ်တိုၵ်ႉပဵၼ်လုၵ်ႈဢွၼ်ႇမႃးၽိုၵ်းမႂ်ႇ လူဝ်ႇဝူၼ်ႉၸိူင်ႉၼႆ ဢမ်ႇၸႂ်ႈဝႃႈ တၢင်းႁူႉတၢင်းမေႃၵဝ်ၼႆႉ ၼမ်မူတ်းလူးၼႆလႄႈ ၼပ်ႉတူဝ်ယုမ်ႇငၢႆႈငၢႆႈၼၼ်ႉၼႃႇ ၽူႈၸၢႆးၼႆႉ ၶဝ်တေယုမ်ႇၼႆႉ ဢမ်ႇယုမ်ႇငၢႆႈငၢႆႈ ပေႃးဢမ်ႇႁၼ်တၢမ်ၼႃႈတၢမ်တႃၼႆႉ ဢမ်ႇသၢၼ်ႇဝိၼ်ၶိုၼ်ႈႁၼ်တေႃႇၼႃႈၶဝ်ၼႆႉ ၶဝ်ဢမ်ႇယုမ်ႇ ၽူႈၸၢႆးၼႆႉ။ ယူႇလႄႈ ၶဝ်လႅၼ်ႈၸွမ်းၸဝ်ႈမႄႈတိၵ်းတိၵ်းၵၼ်ၼႃႇ ၸဝ်ႈမႄႈသမ်ႉ မၢင်ပွၵ်ႈႁူႉၸႂ်လူး ၶဝ်ယုမ်ႇဢၼ်ၼၼ်ႉၼႃႇ။ ဢၼ်ၸႅတ်ႈၼႆႉ ၶဝ်ဢမ်ႇပေႃးယုမ်ႇ ၶဝ်ယုမ်ႇဢၼ်မျၢတ်ႈၼၼ်ႉၼႃႇ။ ယူႇလႆႈလႄႈ ၵူၼ်းလႅၼ်ႈၸွမ်းၸဝ်ႈမျၢတ်ႈၼႆႉ ပဵၼ်ၵႃႈၽူႈၸၢႆးပႆၼမ်ၼေႃႈ ၽူႈယိင်းၵႄႇ ၵွပ်ႈပိူဝ်ႈႁူႉၸႂ်ၼႃႇ။ ၵူၼ်းၸၢႆးၼႆႉ မၼ်းယင်းႁူႉၸႂ်ႁဝ်းလႆႈ ႁဝ်းၶႂ်ႈႁဵတ်းသင်ၵေႃႈ မၼ်းႁူႉမူတ်းၼႆ မၼ်းၵႂႃႇယုမ်ႇဢၼ်မျၢတ်ႈပႅတ်ႈယဝ်ႉၼႃႇ။ ဢၼ်ၸႅတ်ႈၼႆႉ မၼ်းဢမ်ႇပေႃးၶႂ်ႈယုမ်ႇ။ ၵွပ်ႈပိူဝ်ႈၼၼ်လႄႈ လႆႈတႃႇတေၵႄႈႁႂ်ႈ လွင်ႈတၢင်း ႁဵတ်းႁႂ်ႈလႆႈလူမ်ငၢႆႈငၢႆႈၼၼ်ႉ တေလႆႈဢဝ်ဢတ်ႉတလႄႈမႃႇၼဝႃႈ။ ၵွပ်ႈပိူဝ်ႈပိုၼ်ႉၶၢမ်ႇ လွင်ႈတၢင်းတုၵ်ႉၶ လွင်ႈတၢင်းၸဵပ်းၼႆႉ မၼ်းဢမ်ႇပေႃးမီးၼၼ်ႉၼႃႇ မႃႇၼမၼ်းယႂ်ႇၼၼ်ႉၼႃႇ။ ၵွပ်ႈပိူဝ်ႈသင် ၽူႈၸၢႆးၼႆႉ သမ်ႉလူဝ်ႇႁဵတ်းလူဝ်ႇႁႃ လူဝ်ႇၵႂႃႇတၢင်းၼႆႉတၢင်းၼႃႈ လူဝ်ႇမႃးႁႃလဵင်ႉလုၵ်ႈလဵင်ႉလၢင်းၼေႃႈ။ မႃႇၼမၼ်းၵေႃႈတိုၼ်းယႂ်ႇဝႆႉယဝ်ႉၼႃႇ။ ပဵၼ်ၵဝ်ႁႃ ပဵၼ်ၵဝ်လဵင်ႉၵူၺ်းလူး ပေႃးဢမ်ႇမီး သူပဵၼ်လႆႈၵေႃႈဢမ်ႇၸႂ်ႈ သူယူႇႁေႃယူႇႁိူၼ်းၵူၺ်း ၵၢၼ်ၼၵ်းၵၢၼ်ၼႃ သူယင်းဢမ်ႇမေႃႁဵတ်း ၵၢၼ်ၵႃႉၵၢၼ်ၶၢႆ သူယင်းဢမ်ႇမေႃႁဵတ်းၼႆၼၼ်ႉၼႃႇ။ ၵွပ်ႈပိူဝ်ႈတၢင်းၽိတ်းၵူၼ်းၸၢႆးၵေႃႈၼမ်လိူဝ်သေၽူႈယိင်းဝႃႈ။ ၵွပ်ႈပိူဝ်ႈႁဵတ်းၵႂႃႇၵႃႈဝႃႈၵႃႈပဵၼ်ၼႃႇ ၼင်ႇႁိုဝ်မေး ၼင်ႇႁိုဝ်လုၵ်ႈလၢင်းၼႆႉ ပေႃးတေလႆႈယူႇမူၼ်ႈၵိၼ်ပျေႃႇ လေႃးၽ လူဝ်ႇလႆႈငိုၼ်းလႆႈၶမ်းမႃး တေႃးသ လူဝ်ႇႁဵတ်းၵႂႃႇၽိုတ်ႉၽိုတ်ႉၽၢတ်ႉၽၢတ်ႉ မေႃးႁ လပ်းသိင်ႇၽိတ်း ၽိတ်းဢထုၵ်ႇၵေႃႈဢမ်ႇမူတ်း လူဝ်ႇလႆႈငိုၼ်းမႃးၵေႃႈယဝ်ႉဢႃႈ။ ၵွပ်ႈပိူဝ်ႈၼၼ်လႄႈ တၢင်းၽိတ်းၸဝ်ႈ တၢင်းၽိတ်းၵူၼ်းၸၢႆးၼႆႉ မၼ်းၼမ်လိူဝ်သေၽူႈယိင်းဝႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးတၢင်းၽိတ်းၼမ် တၢင်းႁဵတ်းတၢင်းႁႃၼမ်ၵေႃႈ မႃႇၼၵေႃႈသမ်ႉယႂ်ႇဝႃႈ ဢတ်ႉတယႂ်ႇ မႃႇၼယႂ်ႇဝႃႈ။ ၵွပ်ႈပိူဝ်ႈၼၼ် တႃႇတေၵႄႈလွင်ႈၽူႈၸၢႆးၼႆႉ တေလႆႈဢဝ်ဢတ်ႉတမႃႇၼၼႆႉ မႃႇၼၼႆႉ ဢယေးယႂ်ႇၼႆပိူၼ်ႈ လူဝ်ႇဢဝ်မႃႇၼဢွၵ်ႇဝႃႈ။ ၵေႃႈၼႂ်းၽူႈယိင်းၼႆႉ သမ်ႉတေလႆႈၵႄႈၸိူင်ႉႁိုဝ်ၼႆ တၢင်းယိူၼ်ႉတၢင်းၶၢမ်ႇတႄႉ မီးၼမ်ယူႇ။ လွင်ႈတၢင်းယိူၼ်ႉၵေႃႈ ပိူဝ်ႈဝႃႈ တင်ႈတႄႇႁူႉၵႂၢမ်းမႃး တႄႇၼႃႈႁေႃတေႃႇႁိူၼ်းမႃးၼႆၵေႃႈ ဢၼ်လႂ်ၵေႃႈ သမ်ႉလူဝ်ႇပဵၼ်ၽူႈယိင်းမူတ်းလူး။ သိုဝ်ႉၽိၵ်းသိုဝ်ႉၵိူဝ်ဝႃႈ ဢၼ်လႂ်ၶၢတ်ႇ ဢၼ်လႂ်ယွမ်းၸိူဝ်းၼႆႉ ဢၼ်ၼႂ်းႁေႃၼႂ်းႁိူၼ်း ၽိၵ်းဢမ်ႇမီး ၵိူဝ်ဢမ်ႇမီး ၶဝ်ႈဢမ်ႇမီးၸိူဝ်းၼႆႉ ၽၵ်းပဵၼ်သင်ၸိူဝ်းဢမ်ႇမီးၼႆႉ သမ်ႉလူဝ်ႇပဵၼ်ၼႃႈတီႈၽူႈယိင်းလူဝ်ႇႁႃ။ ၶူဝ်းၸႂ်ႉၶူဝ်းသွႆၸိူဝ်းၼႆႉ ၶူဝ်းယွင်ႈၸိူဝ်းၼႆႉ မၼ်းပဵၼ်ငိုၼ်းပဵၼ်ၶမ်းမူတ်းၼႃႇ။ ၽူႈယိင်းၼၼ်ႉ ဢၼ်လႂ်ၵေႃႈလူဝ်ႇပဵၼ်ငိုၼ်း ဢၼ်လႂ်ၵေႃႈလူဝ်ႇၶဝ်ႈၵၢတ်ႇၶဝ်ႈလီၸိူဝ်းၼႆႉ ပဵၼ်ၽူႈယိင်းၵူၺ်းလူး မေႃသိုဝ်ႉမေႃၶၢႆၼႆႉ မေႃသိုဝ်ႉမႃးၼႂ်းႁေႃၼႂ်းႁိူၼ်း မေႃလုမ်းလႃး ၼႂ်းႁေႃၼႂ်းႁိူၼ်းၼၼ်ႉ ၵွပ်ႈပိူဝ်ႈၼၼ်လႄႈ ၽူႈယိင်းၼႆႉ သမ်ႉတေၵႄႈလူၺ်ႈလွင်ႈလေႃးၽဝႃႈ။ ယႃႇပေမီးၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ဝႃႈ။ ယႃႇပေၵဵပ်းသိမ်းႁွမ်ဢၼ်လႂ်ၼမ်ဝႃႈ။ လူဝ်ႇလႆႈမေႃယူႇဝဝ်းဝဝ်းဝၢင်းဝၢင်းဝႃႈ။ ယူႇလၢႆလႄႈ ပေႃးၵမ်ႈၼမ် ပေႃးၵႂႃႇႁဵတ်းၵၢၼ်တြႃးၼႆႉ ၵူၼ်းၸၢႆးၼႆႉ ၶူဝ်းဢမ်ႇပေႃးပၼ်ၼမ် ၵိုဝ်းမႄႈယိင်းၼႆႉၼမ်ၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၵႃႈႁဝ်းဝႃႈ။ ၸင်ႇဝႃႈ မႄႈယိင်းၼႆႉ တေလႆႈၵႄႈလူၺ်ႈလွင်ႈလေႃးၽဝႃႈ။ ပေႃးၵႄႈလေႃးၽလႆႈယဝ်ႉၼႆတႄႉ တၢင်ႇၸိူဝ်ႉတၢင်ႇလွင်ႈၼႆႉ ဢမ်ႇပေႃးမီးသင်ၼမ်ၵႃႈႁိုဝ်။ လွင်ႈၵႂၢမ်းဢူတ်းထူၼ်း လွင်ႈၵႂၢမ်းယိူၼ်ႉၵၼ်ႈ လွင်ႈၵႂၢမ်းၶၢမ်ႇဝေႇတၼႃႇၼႆႉၵေႃႈ မဵဝ်းဝႃႈ ၽူႈယိင်းၼႆႉတႄႉၵေႃႈ ယၢမ်ႈၽိုတ်ႇ ယၢမ်ႈတူၵ်းၶိုၼ်းမႃး လၢႆၸိူဝ်ႉလၢႆလွင်ႈ မိူၼ်ၼင်ႇဢုမ်ႈလုၵ်ႈၸိူဝ်းၼႆႉၵေႃႈ ၼႂ်းၶၢဝ်းတၢင်း 8-9 လိူၼ်ၼႆႉ မီးလွင်ႈတၢင်းဝေႇတၼႃႇ လွင်ႈတၢင်းတုၵ်ႉၶၼႆႉ ၼမ်လိူဝ်သေၽူႈၸၢႆးလူး။ ၽူႈၸၢႆးၼႆႉ မၼ်းလႆႈဢုမ်ႈၼႃႇ။ လႆႈႁွပ်ႇလႆႈပႃးၼႃႇ။ ၽူႈယိင်းၼႆႉ ယင်းၵေႃႈပဵၼ်ၽူႈယိင်းၵူၺ်းလူး။ ၸင်ႇဝႃႈ လွင်ႈတၢင်းယိူၼ်ႉၵၼ်ႈ လွင်ႈတၢင်းၶၢမ်ႇဝေႇတၼႃႇ လွင်ႈတၢင်းၶၢမ်ႇတုၵ်ႉၶ လွင်ႈတၢင်းၶၢမ်ႇဢၼ်ပိူၼ်ႈထႃႉ ပိူၼ်ႈလႃႇ ပိူၼ်ႈဝႃႈၼၼ်ႉၼႆႉၵေႃႈ ၼမ်လိူဝ်သေ မီးလွင်ႈတၢင်းယိူၼ်ႉၵၼ်ႈလိူဝ်သေၽူႈၸၢႆးဝႃႈ။ ၵူၺ်းၵႃႈ မၼ်းလူဝ်ႇလႆႈၵႄႈတီႈလေႃးၽဝႃႈ။ မၼ်းလူဝ်ႇလႆႈၵႄႈတီႈၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉဝႃႈ။ ပေႃးၵႄႈၼၼ်ႉလႆႈၵေႃႈ ၵၢၼ်တြႃးၵေႃႈ မၼ်းတေငၢႆႈဝႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းလႆႈမႃးႁဵတ်းၵၢၼ်တြႃး ၵၢၼ်ၼႂ်းၵၢၼ်ဝိပသ်သၼႃႇၼၼ်ႉၼႆႉၵေႃႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ် ၶဝ်ႈဢူၵ်းၶဝ်ႈၸႂ်ၵႂႃႇ။ ပေႃးႁဝ်းမေႃထွမ်ႇ မေႃၶဝ်ႈဢူၵ်းၶဝ်ႈၸႂ်ၼႆၵေႃႈ မၼ်းဢမ်ႇၸႂ်ႈလူဝ်ႇဢဝ်ၼမ်ၼင်ႇၵဝ်ႇ ဢိတ်းဢိတ်းၵေႃႈ မၼ်းၵေႃႈပဵၼ်တြႃး။ ပေႃးဢဝ်ၼမ်ၼႃႇၵေႃႈ ဢမ်ႇႁူႉတေဢဝ်ဢၼ်လႂ်လူးၼေႃႈ၊ လူဝ်ႇဢဝ်ဢၼ်လႂ်မၼ်းၶဝ်ႈၸႂ်ၵေႃႈ ဢဝ်ၼၼ်ႉၵေႃႈလႆႈဢႃႈ။ ၸင်ႇဝႃႈတြႃးတႄႉၵေႃႈ ႁေႃးၵႂႃႇတီႈဢၼ်ၵႂၢင်ႈ ၶိုဝ်းမၼ်းပေႃးထွမ်ႇႁူႉလႆႈၵူႈၵေႃႉၵူႈၵူၼ်း။ ဢၼ်ပွင်ႇၸႅင်ႈလႅင်းၸႂ် ဢၼ်ပွင်ႇၸႅင်ႈလႅင်းၸႂ်လႆႈသင်ၼႆႉ မၼ်းၵေႃႈထုၵ်ႇၵေႃႉၼိုင်ႈၵေႃႈ တေထုၵ်ႇၵေႃႉၼိုင်ႈ၊ မၼ်းတိူဝ်ႉၵေႃႉၼိုင်ႈ မၼ်းတေတိူဝ်ႉၵေႃႉၼိုင်ႈၼၼ်ႉၼႃႇ။ ယူႇလၢႆလႄႈတြႃး ဢမ်ႇၸႂ်ႈဝႃႈ ႁေႃးပၼ်ၵေႃႉလႂ်ၵေႃႉၼၼ်ႉ။ ႁေႃးႁႂ်ႈႁဝ်းပေႃး ၵူၼ်းၵဝ်ႇၵေႃႈယဝ်ႉ ၵူၼ်းမႂ်ႇၵေႃႈယဝ်ႉ ၼႆႉၵေႃႈ ႁႂ်ႈမၼ်းပေႃးပွင်ႇၸႅင်ႈလႅင်းၸႂ်ၵွၼ်ႇ။ ႁႂ်ႈပေႃးတေပွင်ႇၸႅင်ႈလႅင်းၸႂ်ၼၼ်ႉၵေႃႈ မၼ်းမီးၶေႃႈတႅၵ်ႈၼိူင်းၼႄၵႃႈ ႁဝ်းဝႃႈ။ ပိူၼ်ႈထွမ်ႇတြႃး ပိူၼ်ႈၵေႃႈယင်းလႆႈတြႃးၵႂႃႇ။ ပေႃးဝႆႉၸႂ်သေတၼႃႇ ထွမ်ႇႁႂ်ႈၶဝ်ႈၸႂ်လီလီၼႆၵေႃႈ မၼ်းၵေႃႈၸၢင်ႈလႆႈတြႃးၼင်ႇၵဝ်ႇ။ ပေႃးႁဝ်းပႃးဢူၵ်းပႃးၸႂ်ထွမ်ႇ သင်ဝႃႈဢမ်ႇလႆႈၼႆၵေႃႈ ႁဝ်းသမ်ႉဢဝ်ၶေႃႈတြႃးၼၼ်ႉၼႃႇ ဢဝ်မႃးၽိုၵ်းႁဵတ်း ဢဝ်လွင်ႈလႂ်လွင်ႈၼိုင်ႈ ဢဝ်မႃးႁဵတ်းႁႂ်ႈပေႉဢူၵ်းပေႉၸႂ်ႁဝ်းၵႂႃႇ။ မိူၼ်ၼင်ႇၽူႈယိင်းၵေႃႈဝႆႉ မိူၼ်ၼင်ႇၼၢင်းထမ်ႇမတိၼ်ႇၼႃႇ၊ ၽူႈၸၢႆးၵေႃႈဝႆႉ မိူၼ်ၼင်ႇသထေးလူင် သထေးလူင်ဝိသႃႇၶၼၼ်ႉ ဝႆႉၸႂ်မိူၼ်ၸိူင်ႉၼၼ် ၼႆၵေႃႈ ႁဝ်းၵေႃႈတေလႆႈထူပ်းလႆႈၺႃးၼင်ႇၵဝ်ႇ။ မၼ်းၵေႃႈဢမ်ႇၸႂ်ႈပဵၼ်ဢၼ်ယၢပ်ႇဢၼ်ယဵၼ်းသင်၊ ပေႃးႁဝ်းႁဵတ်းတႄႉၵေႃႈ မၼ်းၵေႃႈတေလႆႈထူပ်းတႄႉလႆႈၺႃးတႄႉ ၵွပ်ႈပိူဝ်ႈ မၼ်းယင်းတိုၵ်ႉမီးယူႇ၊ မၼ်းယင်းဢမ်ႇပဝ်ႇၽၢင်ႉဢရိယႃႇၶဝ် ၸဝ်ႈဢရိယႃႇၶဝ် ၸဝ်ႈရႁၢၼ်းတႃႇၶဝ် ဢရိယႃႇပုၵ်ႉၵူဝ်ႇၶဝ်ၼႆႉ မၼ်းယင်းတိုၵ်ႉမီးယူႇ။ ပေႃးႁဝ်းၶတ်းၸႂ်ၼႆၵေႃႈ ႁဝ်းၵေႃႈတေလႆႈ ဢမ်ႇၸႂ်ႈဝႃႈ ၽြႃးပဵၼ်ၸဝ်ႈဢဝ်ၼိပ်ႉပၢၼ်ႇၵႂႃႇယဝ်ႉလႄႈ မၼ်းဢမ်ႇမီးလႆႈယဝ်ႉ မၼ်းဢမ်ႇပဵၼ်လႆႈယဝ်ႉ မၼ်းဢမ်ႇၸႂ်ႈ၊ မၼ်းယင်းတိုၵ်ႉမီးယူႇ။ သႃႇသၼႃႇၵေႃႈ ၶဝ်ႈမႃးၶိုင်ႈၼိုင်ႈၵူၺ်း။ ပေႃးဝႃႈႁဝ်းၶတ်းၸႂ်ၼႆၵေႃႈ ႁဝ်းၵေႃႈတေလႆႈထူပ်းလႆႈၺႃး။ ပေႃးႁဝ်းယင်းတိုၵ်ႉမီး သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈယူႇတႄႉၼႆၵေႃႈ ႁဝ်းၵေႃႈတေလႆႈႁၼ်မၢၼ်ႇမႅၼ်ႈၼင်ႇၵဝ်ႇ။ ႁၼ်မၢၼ်ႇမႅၼ်ႈႁၼ်သင်ၼႆ ႁၼ်ဝႃႈမၼ်းဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ ဝူၼ်ႉမၢၼ်ႇမႅၼ်ႈဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႁူႉဝႃႈၸဵပ်းၼၼ်ႉပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ၵႅၼ်ႇတူင်ႉတွၼ်ႇ ၼႄးသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ထမ်းၸႂ်ႁူႉဢၼ်ၸဵပ်း ၵႅၼ်ႇတူင်ႉတွၼ်ႇ ၼႄးသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတၼႆ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃးတီႈယူႇတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုင်ယွတ်ႇပဵၼ်လူႉ။ သၽႃႇဝရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမႃႇရပ်ႉၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမႃႇရပ်ႉၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃႇပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼႃႇ သေၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။